ႁူဝ်ၶေႃႈတြႃးၶမ်ႈၼႆႉတႄႉ မိူဝ်ႈၼႆႉတႄႉ တေတၢင်ႇဝႃႈ တေတၢင်ႇၸိုဝ်ႈဝႃႈ လီသႃႉမီးတီႈၸႂ်ဝႃႈၼႃႇ။ လီသႃႉမီးတီႈလႂ်၊ လီသႃႉမီးတီႈၸႂ်။ ၵူၼ်းႁဝ်းၼႆႉ ပေႃးၸႂ်လီၵေႃႈ ပဵၼ်ၵူၼ်းလီ၊ ပေႃးၸႂ်ႁၢႆႉၵေႃႈ ပဵၼ်ၵူၼ်းႁၢႆႉ။ သွင်ၸႂ် သွင် ယူႇတီႈၸႂ်၊ ယူႇတီႈၸႂ်ဝႆႉၼေႃႈ။ ပေႃးတၢႆဢႃႈ ပေႃးၼႆတႄႉ ႁၢႆႉၵေႃႈဢမ်ႇႁၢႆႉ လီၵေႃႈဢမ်ႇလီ ပေႃးၼႆဝႃႈ မၼ်းႁူႉၼေႃႈ။ ၵႂႃႇယဵပ်ႇႁူဝ်ၵေႃႈ ဢမ်ႇတၵ်ႉသဵင်ဢဝ်ၼေႃႈ။ ၼၼ်ႉၼႃႇ မၼ်းမီးတီႈၸႂ်ၼေႃႈ။ ၸႂ်ဢွၼ်ႇလၢႆလၢႆ ၸႂ်ပဵၼ် စိတ်တေန လီယတေ လေႃးၵေႃး ၼႆႉ ၼႂ်းလေႃးၵၼႆႉ ၸႂ်ဢွၼ်ႇလၢႆလၢႆဢႃႈ။ ပေႃးၸႂ်ဢွၼ်ႇလီၵေႃႈလီ၊ ပေႃးၸႂ်ဢွၼ်ႇႁၢႆႉၵေႃႈႁၢႆႉ။ မၼ်းတေပဵၼ်ၸိူင်ႉၼႆဢႃႈ။ ၸင်ႇဝႃႈ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉ သႂ်ႇဝႃႈ လီသႃႉမီးတီႈၸႂ်။ ၸဝ်ႈတႃႇၼႁဝ်းၶဝ်လႄႈ ၸဝ်ႈဝေႇယႃႇဝိတ်ႉၸႁဝ်းၶဝ်လႄႈ မႃးႁဵတ်းၵၢၼ်တႃႇၼ မႃးလူႇမႃးတၢၼ်း မိူဝ်ႈၼႆႉလႄႈသင် လႆႈမႃးႁဵတ်းၵၢၼ်ဝေႇယႃႇဝိတ်ႉၸ ၸဵမ်မိူဝ်ႈဝႃးၼေႃႈ လႆႈ 2 ဝၼ်းဢဝ်ၼေႃႈ ႁဝ်းလူႇၼေႃႈ ပဵၼ်ၵၢၼ်ပဵၼ်ငၢၼ်းၼႆႉၼႃႇ ပဵၼ်ၵၢၼ်ပဵၼ်ငၢၼ်းၼႆႉမႃး ဢၼ်သူမႃးႁဵတ်းၵၢၼ်ဝေႇယႃႇဝိတ်ႉၸၸိူဝ်းၼႆႉလႄႈၼႆႉ ဢၼ်ပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸႁဝ်းၶဝ်ၼႆႉ မီးၸႂ်လီႁႃႉ ဢမ်ႇမီးၸႂ်လီႁႃႉ။ ပေႃးဢမ်ႇမီးၸႂ်လီ ၸွင်ႇတေမႃး၊ ယဝ်ႉမႃးၵေႃႈ ဢမ်ႇၸႂ်ႈ ႁွင်ႉၵေႃႈ ဢမ်ႇမႃးလူး ၼေႃႈ။ မီးၸႂ်လီလႄႈ ၸွင်ႇမႃး ၼေႃႈ။ မီးၸႂ်လီၸႂ်မျၢတ်ႈ မီးၸႂ်လီၸႂ်မျၢတ်ႈတႄႉတႄႉ ၶၢမ်ႇပႅတ်ႈၵၢၼ်ပႅတ်ႈငၢၼ်း ပႅတ်ႈႁိူၼ်းပႅတ်ႈယေး ႁဵတ်းမႃး ၶၢဝ်းတၢင်း 2 ဝၼ်းၵမ်းလဵဝ် ၸဝ်ႈဝေႇယႃႇဝိတ်ႉၸ ၼေႃႈ။ ၸဝ်ႈတႃႇၼၶဝ်ၵေႃႈ မိူဝ်ႈၼႆႉ မႅၼ်ႈၵႂႃႇၵႃႈႁိုဝ် ဝႃႈမၼ်းၵေႃႈ 1,790,000 ၼေႃႈ။ မႃးလူႇမႃးတၢၼ်း 1,790,000 ဢေႃႈလူး။ ဢၼ်ႁဝ်းမႃးၶၢၼ်းဝႆႉတႄႉၵေႃႈ 1,000,000 ၼႆၼၼ်ႉၼႃႇ။ 1,000,000 ၼႆႉ မၼ်းတေလႆႈၵႃႈသွမ်းၵႂႃႇၼေႃႈ။ မၼ်းၸိူင်ႉၼင်ႇ ဢၼ်လူႇဢၼ်တၢၼ်းထႅင်ႈ သင်ႇၶႃႇၸေႉၶဝ်ႁႃႉ မႄႈၶၢဝ်ၶဝ်ႁႃႉ ၸႃႉၵႂႃႇၸိူင်ႉၼၼ် တေမႃးထႅင်ႈၼၼ်ႉၼႃႇ။ ပေႃးဢဝ်ငိုၼ်းဢၢပ်ႈဝႆႉႁေ လူႇတၢၼ်းၵႂႃႇ ပေႃးၼႆတႄႉၵေႃႈ တေလႆႈၵႃႈၶဝ်ႈသွမ်းၽၵ်းသွမ်းဝႆႉ။ ပေႃးမႃးႁဵတ်းဢဝ် ၸဝ်ႈတႃႇၼ မႃးဢွၼ်ႁႂ်ႈႁဵတ်းဢဝ် ၽိူင်မၼ်းၼႆတႄႉ သိပ်းပၢႆလၢႆလၢႆ 1,500,000 2,000,000 လၢႆၼေႃႈ သိပ်းပၢႆလၢႆလၢႆၼေႃႈ မၼ်းၵေႃႈမႃးလူႇမႃးတၢၼ်းၼၼ်ႉၼႃႇ။ ဢၼ်ၼႆႉ ငိုၼ်းပဵၼ်သႅၼ်သိပ်းပၢႆၼေႃႈ ပေႃးႁႃတႄႉတႄႉ ဢူဝ်ႈ လႆႈယၢပ်ႇပိူၼ်ႈၵေႃႈမီး ယၢပ်ႇဢႃႈ။ ပေႃးဢဝ်တူဝ်ႁဝ်းၵႂႃႇႁႃတႄႉ ၼိုင်ႈဝၼ်းၼႆႉ လႆႈ 10,000 20,000 ၸဝ်ႈဝႃႈ တႃႇတေလႆႈ 15,000 17,000 ၼႆႉၼေႃႈ တႃႇတေလႆႈ 16,000 17,000 ၼႆႉ ၸွင်ႇငၢႆႈ ငၢႆႈၵူၺ်း။ ႁႃတႄႉ ယၢပ်ႇၵႅၼ်ႇၼႆႉ ပေႃးၸၢႆႇတႄႉ ၼႂ်မၼ်းၵေႃႈမူတ်းဢႃႈၼႃႇ။ ပဵၼ်ၸိူင်ႉၼႆဢႃႈ။ ႁႃတႄႉႁႃယၢပ်ႇၵႅၼ်ႇ ၸၢႆႇတႄႉၸၢႆႇငၢႆႈ။ ငိုၼ်းမိူဝ်ႈလဵဝ်ၼႆႉ မိူၼ်ၼႆဝႆႉ ၵႃႈၶၼ်ၼၼ်ႉဢမ်ႇမီး။ ငိုၼ်းဢၼ်ယူႇၼႂ်းထူင်ႁဝ်းၼႆႉ ယူႇလၢႆလၢႆယွမ်းၵႂႃႇ တီႈမိူၼ်ၸိူင်ႉၵွၼ်ႈယဵၼ်ၶႄႇသႂ်ႇထူင်ဝႆႉၼႃႇၼေႃႈ။ ၸွင်ႇယႂ်ႇမႃး လဵၵ်ႉၵႂႃႇလဵၵ်ႉၵႂႃႇလႆႈ မိူၼ်ၼႆဢႃႈ။ ၼၼ်ႉၸင်ႇဝႃႈ ၶၼ်ၶမ်းၶိုၼ်ႈ ၶၼ်တေႃႇလႃႇၶိုၼ်ႈ ၶၼ်ငိုၼ်းဝၢတ်ႇၶိုၼ်ႈ ၶၼ်ငိုၼ်းၶႄႇၶိုၼ်ႈ ၼႆႉ ႁဵတ်းသင်လႃႇၼႆ ယွၼ်ႉပိူဝ်ႈၶၼ်ငိုၼ်းမိူင်းမၢၼ်ႈႁဝ်းၼႆႉ ယွၼ်ႉပိူဝ်ႈမိူင်းႁဝ်းၼႆႉ မၼ်းၼိမ်သဝ်းလႄႈ ႁိမ်ဢႃႇၼႃႇၵၼ် ႁိမ်တီႈယူႇၵၼ် ႁိမ်ပလၢင်ႇၵၼ်ၼႆႉ သုၵ်ႉယုင်ႈဢူၼ်ၵမ် ၼႂ်းႁိမ်းႁွမ်းတူင်ႇတၢင်ႇႁဝ်းၼႆႉ ဢၼ်ယုင်ႈမိူၼ်မိူင်းမၢၼ်ႈၼႆႉ မီးၵႃႈလႂ်တီႈ မီးၼႃႇ။ မိူင်းမၢၼ်ႈၼႆႉ ယုင်ႈႁႂ်ႈပိူၼ်ႈၼႃႇ ယင်းၵေႃႈဢမ်ႇႁူႉ ၶုၵ်းၸႂ်လႆႈ ၵူၼ်းမိူဝ်ႈၵွၼ်ႇၶဝ်ဝႃႈ ယၢမ်ႈငိၼ်းၵူၼ်းမိူဝ်ႈၵွၼ်ႇၶဝ်ဝႃႈႁိုဝ်ဝႃႈ မၢၼ်ႈၵိၼ်မိူင်းမိူၼ်ၽိူင်းတမ်ယုင်ႈ ၽိူင်းတမ်ယုင်ႈဝႃႈၼႆ ၽိူင်းတမ်ယုင်ႈ ဢၼ်ၶႂ်ႈမိူၼ်ၼၼ်ႁိုဝ်ၵေႃႈဢမ်ႇႁူႉၼႃႇ ၵႂၢမ်းၵူၼ်းမိူဝ်ႈၵွၼ်ႇၶဝ်ဝႃႈဝႆႉၼၼ်ႉၼႆ ဢၼ်ၶႂ်ႈသဵင်ႈသဵင်ႈဝႆႉလူႇလူႇၼၼ်ႉၼႃႇ။ ဢဝ်ပဵၼ်ၸိူင်ႉၼႆဝႆႉၼႃႇ ဢဝ်ယုင်ႈထဝ်ႈယဝ်ႉ မိူင်းႁဝ်းၼႆႉ ဢမ်ႇၶိုတ်းပိူၼ်ႈ ပေႃးၵႂႃႇလဵဝ်မိူင်းပိူၼ်ႈ ႁိမ်းႁွမ်းဝႃႈၸိူင်ႉၼႆၼႆႉ မိူင်းႁဝ်းလႆႈတူၵ်းတႅမ်ႇႁႂ်ႈပိူၼ်ႈၼၼ်ႉၼႆႉ မိူင်းလၢဝ်းၵေႃႈ ၶိုၼ်ႈယႂ်ႇၸႃႉၼႆႉ မိူဝ်ႈလဵဝ် ၵူႈပွၵ်ႈမိူင်းလၢဝ်းၼႆႉ တူၵ်းတႅမ်ႇႁႂ်ႈၽၢႆႇတႂ်ႈမၢၼ်ႈၵႂႃႇၼႃႇ မိူဝ်ႈလဵဝ်ၼႆႉ ႁႅၼ်တူၺ်းဝႃႈ ပဵၼ်ၸိူင်ႉၼၼ်ၼေႃႈၼႆႉ။ ဝႆႉႁေ ငိုၼ်းၶၼ်ငိုၼ်းမိူင်းႁဝ်းၼႆႉ မၼ်းတူၵ်းတိၵ်းတိၵ်းလႄႈၼႆႉ ငိုၼ်းမၢၼ်ႈၼႆႉ ပိူၼ်ႈၶႂ်ႈဝႆႉၼႂ်းမိုဝ်း ဢၼ်ပိူၼ်ႈမီးငိုၼ်း ပိူၼ်ႈတေၵႂႃႇသိုဝ်ႉၶမ်း ပိူၼ်ႈတေၵႂႃႇသိုဝ်ႉငိုၼ်းတေႃႇလႃႇ ပိူၼ်ႈတေၵႂႃႇသိုဝ်ႉငိုၼ်းထႆး ပိူၼ်ႈတေၵႂႃႇသိုဝ်ႉငိုၼ်းၶႄႇဝႆႉၼႂ်းမိုဝ်း ၼႆၼႆႉ။ ငိုၼ်းၸိူဝ်းၼၼ်ႉတႄႉ မၼ်းတူၵ်း ၶၼ်မၼ်းတူၵ်း ငိုၼ်းမၢၼ်ႈႁဝ်းၼႆႉ ၶၼ်မၼ်းတူၵ်းတိၵ်းတိၵ်း ၼႆႉတိုၵ်ႉတေထူပ်းထႅင်ႈမၢင် 20,000 ဢၼ်ဝႃႈ ပေႃးဢွၵ်ႇၼၼ်ႉမႃးထႅင်ႈၼႆ ၶႅၼ်းတူၵ်းၵႂႃႇၼေႃႈၼႆႉ တေတူၵ်းထႅင်ႈၼႃႇ။ ၶဝ်ၼႄမႃး ငိုၼ်းမိူင်းလႂ်ၵေႃႈ ဢမ်ႇႁူႉၼႃႇ ဝႂ်လဵဝ်ဝႆႉ 100,000 ဝႃႈ မီးဝႂ်လဵဝ်ဝႆႉ တၢၼ်ႇမၢင်ၸွႆႉႁဝ်းဝႆႉ။ တၢင်ႇမၢင်ႁဵင်ႁဝ်း ၶဝ်တၢင်ႇမၼ်းၼႂ်းၽဵတ်ႉၶဝ်မႃး ပၢၵ်ႇသႅၼ် ၽူႈ ငိုၼ်းၶဝ်တေၽွင်းၵႂႃႇမႃးၽိူဝ်ႇၼၼ်ႉ ၸိူင်ႉၸႃႉလူၺ်ႈၼႃႇ။ မႂ်းပၢၵ်ႇသႅၼ်ၼေႃႈ မီးဢႃႈ။ ႁဝ်းၼႆႉ တေထူပ်းမႂ်း 20,000 ဝႆႉ ပေႃးၶႂ်ႈၶိုၼ်ႈမၼ်းၵေႃႈ ပဵၼ်ၸိူင်ႉၼၼ်။ ၵူႈပွၵ်ႈမိူင်းလၢဝ်းၼႆႉ ပဵၼ်မၼ်း ပေႃးတေၵႂႃႇၸၢႆႇၵၢတ်ႇၵေႃႈၼႆႉ ပေႃးလႆႈသႃႇသႃႇၵႂႃႇဝႃႈၼႆ ပႃးၵႂႃႇငိုၼ်းသၢင်ႈ လႆႈမႃးၽၵ်းသၢင်ႈဝႃႈၼႆ။ ႁဵတ်းၸိူင်ႉၼႆ ၶၼ်ငိုၼ်းၼႃႇ ပဵၼ်ၸိူင်ႉၼၼ်ၵႂႃႇၼေႃႈ။ ၶၼ်ငိုၼ်းၸႃႉပၢၼ်မိူဝ်ႈၼၼ်ႉၵေႃႈ ဝႃႈၼႆ မိူဝ်ႈၼႆႉ ဝႃႈၼႆၼႆႉ ယိၼ်းၵူၼ်းထဝ်ႈၶဝ်ဝႃႈ ႁဝ်းၵေႃႈဢမ်ႇတၼ်းၶိုတ်းၸႃႉပၢၼ်ၼႆၵေႃႈ ၼႆၼေႃႈ ၶိုတ်းဝႃႈ မီးၵေႃႉၼေႃႈ။ မိူဝ်ႈႁဝ်းၵေႃႈလႆႈယိၼ်းဝႃႈ ငိုၼ်းၸႃႉပၢၼ်ၵေႃႈ ၶၼ်လူင်းၼႃႇဝႃႈၼၼ်ႉ ႁဵတ်းၸိူင်ႉၼႆဢႃႈ လႆႈၸႂ်ႉၼမ်ၼႃႇ လႆႈၸၢႆႇၼမ်ၼႃႇ ႁႂ်ႈပဵၼ်ၸိူင်ႉၼၼ်။ ဝႆႉႁေ မီးၶဝ်ႈဢမ်ႇႁၵ်းၵိၼ် မီးငိုၼ်းဢမ်ႇႁၵ်းၸၢႆႇ ၶၢမ်ႇမႃးလူႇလႆႈ မႃးတၢၼ်းလႆႈ မႃးလူႇမႃးတၢၼ်း သႅၼ်သိပ်းပၢႆၼႆႉ တႃႉၵေႃႈတိုၵ်းသိူဝ်း ၸွင်ႇၸႂ်ႈ ၸွင်ႇၵဵၼ်ႇၼႃႇဝႃႈ မၼ်းလႆႈမႃးလူႇမႃးတၢၼ်း ဢၼ်ၵဵၼ်ႇၼႃႇမီးဝႃႈ ဢၸႃႇယုင်ႇ ၸွင်ႇၵဵၼ်ႇၼႃႇဝႃႈ ၵဵၼ်ႇၼႃႇၼေႃႈ ၸူမ်းသိူဝ်းဝႆႉၼေႃႈ။ ႁဝ်းၸူးၵၼ်ႁႂ်ႈမႃးလူႇသႅၼ် 1,790,000 ဢူဝ်ႈ တိုၵ်းၸူမ်းဝႃႈ ဢၼ်ၼႆႉၼႃႇ ယွၼ်ႉပိူဝ်ႈဢီႈသင် ယွၼ်ႉပိူဝ်ႈၸႂ်လီၼၼ်ႉၼႃႇ ၸွင်ႇၸႂ်ႈ။ ပေႃးဢမ်ႇမီးၸႂ်လီ ပေႃးၼႆ ဢူဝ်ႈ ယႂ်ႇဝႃႈ ဢၼ်ၼၼ်ႉၼႃႇ ၸႂ်ႉမႃးလူႇႁဵင်ဝႆႉၵေႃႈ ဢမ်ႇၶႂၢင်ႉၵေႃႈ ဢဝ်ၵၢၼ်ၼႃႇ တေၶျေႃးယိုၼ်းၼႆ ၼင်ႇလဵဝ်ၼႃႇ မၼ်းၼၼ်ႉၼႃႇ ဢဝ်ၵႂႃႇတီႈၵဵတ်ႉ ပေႃးၼႆ ၸွင်ႇႁဝ်းမီးၸေႇတၼႃႇ ၸဝ်ႈၵူၼ်းယွၼ်းႁဵင်ဝႆႉ ပေႃးၼႆ ဢလူဝ်း ၼမ်ၼႃႇ ဢဝ် 500 ဝႆႉ ၶႂ်ႈယွၼ်းသဵင်ႈၵမ်းလဵဝ်ၼေႃႈ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ ၸင်ႇဝႃႈ လီၸႃႉမီးတီႈၸႂ်ၼႆႉ ပေႃးၸႂ်ႁဝ်းလီၵေႃႈ လီၵႂႃႇၵူႈၽၢႆႇဢႃႈ။ ပေႃးၸႂ်လီပေႃးၼႆ တၢင်းႁဵတ်းၵေႃႈလီ တၢင်းလူႇၵေႃႈလီ တၢင်းလၢတ်ႈၵေႃႈလီ ၸွင်ႇလီ လီဢိူဝ်ႈ။ ပေႃးမီးၸႂ်လီပေႃးၼႆ မၼ်းလီၵႂႃႇၵူႈၽၢႆႇဢႃႈၼႆႉ။ ထွမ်ႇသဵင်ဢုပ်ႇသဵင်လၢတ်ႈၵေႃႈ တိုၼ်းလီထွမ်ႇဢဝ်ၼႆႉ ပေႃးမီးၸႂ်လီၼႆႉၼႃႇ။ တူၺ်းတၢင်းႁဵတ်းတၢင်းသၢင်ႈမၼ်းၵေႃႈ တိုၼ်းလီဢဝ်ၼႆႉ ပဵၼ်ၸိူင်ႉၼႆၼႃႇ ပေႃးမီးၸႂ်လီၼႆႉၼႃႇ။ ပေႃးၸႂ်လီမၼ်းမီးဝႃႈၼႆ ၵႂႃႇတူၺ်းဢႃႈ လၢႆးသၢင်ႈ ၵမ်သွင်ႇၵမ်သၢင်ႈ ယႃႇ ၽၢင်ၵူင်ႈၽၢင်ၵၢင်ႈၼႆႉ ၸွင်ႇပဵၼ်ယူႇၼႃႇ။ ယၢမ်ႈပဵၼ်ၼေႃႈ။ ပေႃးၸႂ်ဢမ်ႇပေႃးလီ ပေႃးလႆႈၸႂ်ဢၼ်ၼၼ်ႉ လၢႆးႁဵတ်းမၼ်းၵေႃႈ ဢမ်ႇပေႃးလီၼေႃႈ၊ လၢႆးလၢတ်ႈမၼ်းၵေႃႈ ၶႂ်ႈပွတ်းဝႆႉ ၸွင်ႇဝႃႈၼၼ် လူမ်းပွတ်းဝႆႉ ပဵၼ်ၸိူင်ႉၼႆဢႃႈ။ ႁဝ်းပေႃးလၢတ်ႈၼၼ်ၼေႃႈ။ လီၸႃႉမီးတီႈၸႂ်ၼႆဝႃႈ ႁူဝ်ၶေႃႈတြႃးႁဝ်းမႃးၼႆႉၼႃႇ။ ဢၼ်ၼႆႉ သၢၵ်ႈသေႇလၵ်းထၢၼ်မၼ်းၼႆႉၼႆႉ ဝၢႆးၽြႃးပဵၼ်ၸဝ်ႈႁဝ်းဢဝ်ၼိပ်ႉပၢၼ်ႇ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇ ပေႃးၼႆၸိုင် ၵႂႃႇဢဝ်ၼိပ်ႉပၢၼ်ႇၵႃႈတီႈမိူင်းမၢၼ်ႇလႃႇ ဝႃႈၼႆၼေႃႈ။ မၢၼ်ႇလႃႇတႆးၼႆႉ မိူင်းမၢၼ်ႇလႃႇ ၵႂႃႇဢဝ်ၼိပ်ႉပၢၼ်ႇၵႃႈၼၼ်ႉ။ ပေႃးၵႂႃႇၵႃႈၼၼ်ႉၼေႃႈၼႆ ပေႃးၶဝ်ၶုင်းလွင်းသၢင်းၵျူဝ်ႇမႃးၼေႃႈၼႆ ၶုၼ်ႁေႃၶမ်းၸဵတ်းမိူင်းၸဵတ်းတိူင်း ၶုၼ်ႁေႃၶမ်းမိူင်းယႃႇၸၵျူဝ်ႇၶဝ် မိူင်းလိူဝ်မိူင်းလီၵေႃႈ ဢမ်ႇႁူႉဝႃႈ မႃးၸဵတ်းမိူင်းဢႃႈ ၶုၼ်ႁေႃၶမ်းၼႆႉ မႃးယွၼ်းၽႄ ဢၼ်ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈ။ ၶုၼ်ႁေႃၶမ်းမိူင်းမၢၼ်ႇလႃႇၶဝ်မႃး ပၼ်ၽႂ် မၼ်းထိုၵ်ႈႁဝ်း ၸွင်ႇမႃးဢဝ်ၼိပ်ႉပၢၼ်ႇမိူင်းႁဝ်း ဢမ်ႇဢၢၼ်းပၼ်ၽႂ်ဢႃႈ။ ပေႃးဢမ်ႇပၼ်ၽႂ်ၵေႃႈ တေတိုၵ်းဢႃႈ။ ၼႆႉ ၶုၼ်ႁေႃၶမ်းၸဵတ်းမိူင်းၼႆႉ မိူင်းလဵဝ်ၼၼ်ႉ တေမၢင်ၵၼ်ၼႃႇ ၼေႃႈ။ ၸဵတ်းမိူင်းၼႆႉ ႁဝ်းဝႃႈ ႁူၵ်းမိူင်း တေမၢင်မိူင်းလဵဝ်။ ပေႃးဢမ်ႇၼၼ် လႆႈၵွႆမူတ်းလူး ႁူၵ်းမိူင်း မၢင်မိူင်းလဵဝ်ၼႆႉ မႃး ႁူၵ်းၸုမ်း မၢင်ၸုမ်းလဵဝ် မိူၼ်ၸိူင်ႉပီႈၼွင်ႉလႃႈသဵဝ်ႈၶဝ်ၵၢၼ်ႉ ၼေႃႈ ၶၢမ်ႇလႆႈလူး မၼ်းၼၼ်ႉၼႃႇ။ ပဵၼ်ၸိူင်ႉၼႆ ယွၼ်ႉၼၼ်လႄႈ ပေႃးဢမ်ႇပၼ်ၵေႃႈ ႁဝ်းတေတိုၵ်း၊ ပေႃးပၼ်လီလီၵေႃႈပၼ်၊ ပေႃးဢမ်ႇပၼ်ၵေႃႈတိုၵ်း ႁဵတ်းၼႆၼၼ်ႉၼႃႇ။ တေတိုၵ်းၵေႃႈၼႆ ပေႃးတိုၵ်းၵေႃႈၼႆ လိူတ်ႈတေၼွင်းဢဝ်ၼႆ ၸွင်ႇၸႂ်ႈ။ မိူဝ်ႈၼၼ်ႉၼႆႉ တိုၵ်းၵၼ်ၼႆႉ မၼ်းၶျွင်းႁေ ပႅပ်ႉႁေ ဢဝ်ၵွင်ႈယိုဝ်းၵၼ် ၸႂ်ႈလူး။ ၶဵင်ႇၼႃႈၶဵင်ႇတႃၵၼ်ၼႆႉ ယိပ်းႁွၵ်ႇယိပ်းလၢပ်ႇႁေ ႁမ်ႉၵၼ်တႄႉဢေႃႈ ၵူၼ်းၵွၼ်ႇၼႆႉ ယိပ်းၵွင်ႈလူင် ယိပ်းႁွၵ်ႇယိပ်းလႅဝ်းဝႆႉလူး ၽၼ်းၵၼ်တႄႉၼၼ်ႉတႄႉ လိူတ်ႈၼွင်းတႄႉၼၼ်ႉတႄႉၼႃႇ။ ၵူၼ်းမိူဝ်ႈလဵဝ်ၼႆႉတႄႉ ဢူဝ်ႈ ပႅပ်ႉၸွၵ်းပႅပ်ႉၸဵင်ႇၼႆႉ ယိုဝ်းၵၼ်ၼႆႉ ႁဵတ်းႁႂ်ႈမႃးႁၢႆႉဢႃႈ မၼ်းႁၢႆႉၵႂႃႇ ဝူပ်ႉယၢင်ႇၵူၼ်းမိူဝ်ႈၵွၼ်ႇ ၵႂႃႇတူၺ်းဢႃႈ ၵူၼ်းမိူဝ်ႈၵွၼ်ႇၼႆႉတႄႉ ဢူဝ်ႈ မႃးၶဵင်ႇၼႃႈၶဵင်ႇတႃ ၼႂ်းၵၢင်ပၢင်ႇႁိုဝ် ငမ်းဢဝ်ၼႆ တွႆႇမွင်းႁေလူင် ပၼ်ဢၶျၢၵ်ႈၼႆႉ ဝႃႈတွႆႇမွင်းၼူင်းၼူင်း ဝႃႈၼႆၵေႃႈ ဝဵၼ်ႁႂ်ႈၵၼ်တႄႉလူင်ဢႃႈ လူဝ်ႇ ႁဝ်းၵေႃႈႁၼ်ၼႂ်းယုၵ်ႉသဵင်ၼႆႉ ၵူၼ်းမိူဝ်ႈၵွၼ်ႇၼႆႉ ႁၢႆႉတႄႉႁၢႆႉဝႃႈ ၸွင်ႇၸႂ်ႈ ၸွင်ႇၵူဝ်ယုၵ်ႉၵူဝ်တၢႆ။ ၵူၼ်းမိူဝ်ႈလဵဝ်ၼႆႉ ပႃးၵွင်ႈၼႆႉ ပႅပ်ႉၸွၵ်းပႅပ်ႉၸဵင်ႇဢႃႈၼႆႉ မၼ်းငေႃႉၶူဝ်လီလီဢႃႈ ၼေႃႈ မူၵ်းလုၵ်ႉမူၵ်းထၢင်ႁေ ဝႃႈဢဝ်ၼႆႉၼႃႇ ၵူၼ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆ ပေႃးဝႃႈပဵၼ်ၵူၼ်းမိူဝ်ႈၵွၼ်ႇၼႆႉ မႃးႁၢႆႉသင်လူး။ ဢူဝ်ႈ ၵူၼ်းမိူဝ်ႈၼၼ်ႉႁၢႆႉတႄႉ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈမႃးဢဝ် ၼိပ်ႉပၢၼ်ႇမိူင်းမၢၼ်ႇလႃႇ ၼွင်ႉၵေႃႈ မၼ်းမီးလွင်ႈတၢင်းမၼ်းၼႆႉ မၼ်းမုင်ႈႁၼ်ဢၼ်ၼႆႉၼႆႉ ၼႃႇ ၶုၼ်ၶဝ်မၢင်းၶဝ် တေမႃးႁိမ်ထၢတ်ႈတေႃႇမူၺ်ႇတေႃႇၵၼ်ၼႆႉ တေၽၼ်းၵၼ်လိူတ်ႈၼွင်းဢဝ်ၼႆႉ ၼၼ်ႉၸင်ႇဝႃႈ မၼ်းမႃးဢဝ်ၼိပ်ႉပၢၼ်ႇမိူင်းမၢၼ်ႇလႃႇ။ ႁဵတ်းသင်လႄႈ မႃးဢဝ်ၼိပ်ႉပၢၼ်ႇမိူင်းမၢၼ်ႇလႃႇလႃႇၼႆ ဢၼ်ပဵၼ်ၶုၼ်ႁေႃၶမ်းၸဵတ်းမိူင်းၸဵတ်းတိူင်းၼႆႉ သြႃႇၶဝ်ၼႆႉ မီးမိူင်းမၢၼ်ႇလႃႇၼႆႉ ၶိင်းတေႃးၼပုင်ႇၼႃး ၶုၼ်ႁေႃၶမ်းၸိူဝ်းၼႆႉ ပဵၼ်တပႄးၶိင်းတေႃးၼပုင်ႇၼႃးလၢႆလၢႆ ၼေႃႈ။ ယွၼ်ႉပိူဝ်ႈၶိင်းတေႃးၼပုင်ႇၼႃးၼႆႉ ပဵၼ်သြႃႇၶဝ်ၸဵမ်လဵၵ်ႉ သင်ႇသွၼ်ဝႆႉ တႄႇမိူဝ်ႈပႆႇပဵၼ်ၸဝ်ႈပဵၼ်ၶုၼ်လႄႈလႄႈ ၶဝ်ယူႇသေၼပ်ႉယမ်ၼိူဝ်သြႃႇၶဝ်။ ပေႃးသြႃႇတေႃးၼပုင်ႇၼႃးလၢတ်ႈၼႆ ၶဝ်တေထွမ်ႇ ပၼ်ႁႃဢၼ်ၼႆႉ ပၼ်ႁႃလိူတ်ႈၼွင်းလူင်ၼႆႉ သြႃႇတေႃးၼပုင်ႇၼႃး တေၵႄႈလိတ်ႈပၼ်ႁႃၼႆႉ ၼႆ ၽြႃးပဵၼ်ၸဝ်ႈမုင်ႈႁၼ်ဢၼ်ၼႆႉလႄႈ ဢႃႇယုပေႃးမီး 80 ဢႃႈ ၶၢဝ်းလိူၼ် 6 ဢူင်ႇၼႆႉ လႅတ်ႇမႆႈၾႆးလႅင်ၼႆႉ ၶၢမ်ႇပႆဢဝ်ၼႆႉ တႃႇတေၵႂႃႇၽႅဝ်မိူင်းမၢၼ်ႇလႃႇၼႆႉ ပႆ ထူၼ်ႈႁဵဝ်ႈဢႃႈၼႃႇ တွင်ႉႁၢမ်ႈၵႂႃႇ တွင်ႉၵႂႃႇၼေႃႈ ၼႂ်းၸွမ်ဢူၼ်ႈယဝ်ႉႁိုဝ် မူၼ်ႈၼႃႇ ပေႃးတွင်ႉၵႂႃႇၼႆႉ ဢူၼ်ႈပေႉၸႃႉ ၽြႃးပဵၼ်ၸဝ်ႈၵေႃႈ မၼ်းဢူၼ်ႈဢဝ်ၼႆႉၼႃႇ ၵႂႃႇ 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 လိုဝ်ႈ ၵႂႃႇ ၵႂႃႇ တၼ်း တၼ်း လိုဝ်ႈၼႆ ဢူၼ်ႈ ပႆလႆႈလႅတ်ႇမႆႈ ႁၢမ်ႈတွင်ႉမႆႈ ၼမ်ႉဝႃႈ ၼမ်ႉမၼ်းမၼ်းမီး ဢိုၼ်ၼမ်ႉလၢႆးၼႆႉ ၵေႃႈၼဵဝ်ၼႅၵ်ႈၼႅၵ်ႈဝႃႈ ဢိုၼ်ၼမ်ႉလၢႆးမၼ်းလူင်းၶေႃး တွင်ႉမႆႈၼမ်ႉၼႃႇ ဢႃႇလႃႇၼႃႇ ယၢင်ႇဢႃႈ ႁႅင်းၵေႃႈဢူၼ်ႈႁေ လႅတ်ႇၵေႃႈမႆႈႁေ တွင်ႉၵေႃႈတွင်ႉမႆႈၼမ်ႉၼႆတႄႉ ၼိုင်ႈဢူၼ်ႈၼိုင်ႈတၢင်ႇဢူၼ်ႈယူႇၼေႃႈ။ ဢႃႇယုၵေႃႈဝႃႈ 80 ၼႆတႄႉ ဢူဝ်း ၸဝ်ႈဢိူၺ်း မိူၼ်ၵူၼ်းမိူဝ်ႈလဵဝ်ၼႆႉတႄႉ မၢၵ်ႇၵႂႃႇၵွၼ်ႇယူႇ ဢီႈၵေႃႈလႆႈႁၢမ်ႈၵႂႃႇဝႆႉယူႇ မၼ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈၶတ်းၸႂ်ၵႂႃႇ တႃႇပၼ်ႁႃၼႆႉ တႃႇၼင်ႇႁိုဝ်လိူတ်ႈတဵမ်ၼွင်းၼႆႉၼႃႇ ဢၵျွင်းၽိဝ်လူၺ်ႈလွင်ႈမၼ်းၼႆႉလႄႈ ဝေႇၼေႇယသတ်ႉတဝႃႇၶဝ် လိူတ်ႈတေၼွင်းၼႆႉ မၼ်းၶႂ်ႈပၼ်ပဵၼ် ယွၼ်ႉၼၼ်လႄႈ ၶတ်းၸႂ်ၵႂႃႇၼႆႉ ၵႂႃႇပေႃးထိုင်မိူင်းမၢၼ်ႇလႃႇၼေႃႈ။ ပေႃးၵႂႃႇထိုင်တၢင်းၶမ်ႈ မွၵ်ႈႁူဝ်ၶမ်ႈ 5 မူင်း 6 မူင်း ယၢမ်းၼၼ်ႉၼႆႉ ပေႃးၸမ်လပ်းသိင်ႇဢဝ်ၼႆႉ မၼ်းၽႅဝ်ၵႂႃႇၼၼ်ႉ ပေႃးၽႅဝ်ၵႂႃႇၵႃႈၼၼ်ႉ ဢဝ်ၵႂႃႇထိုင်ၵႃႈတီႈၼႂ်းသူၼ် သူၼ်ပဝ်ႇၼၼ်ႉ ၸဝ်ႈဢႃႇၼၼ်ႇတႃႇ ၵႂႃႇသိုဝ်ႇပၼ် တီႈၼွၼ်းမၼ်းႁေ ဝၢႆႇႁူဝ်မၼ်းၵႂႃႇၼႃႈတၢင်းႁွင်ႇၼေႃႈ။ ပေႃးဝႃႈမၼ်းဝၢႆႇႁူဝ်ၵႂႃႇတၢင်းႁွင်ႇ ပေႃးၼႆ မၼ်းလႆႈၼွၼ်းသိၵႅင်းၽၢႆႇၶႂႃ ၼၢင်းတေဝၢႆႇတၢင်းၼႆႉယူႇၼၼ်ႉၼေႃႈ မၼ်းၼၼ်ႉၼႃႇ ၼွၼ်းသိၵႅင်းၽၢႆႇၶႂႃၼႃႇ ပေႃးၽၢႆႇသၢႆႉတႄႉ ဝၢႆႇတၢင်းဢွၵ်ႇၼၼ်ႉၼႃႇ ၼေႃႈ။ ပေႃးၼွၼ်းသိၵႅင်းၽၢႆႇၶႂႃၼႆတႄႉ တေဝၢႆႇၵႂႃႇတၢင်းတူၵ်း ၼႃႈတႃၼႃႇ။ ႁဵတ်းၸိူင်ႉၼၼ်ၼႆ မၼ်းၸင်ႇလၢတ်ႈၸဝ်ႈဢႃႇၼၼ်ႇတႃႇ ဢႃႇၼၼ်ႇတႃႇဢိူၺ်း ၼႆဝႃႈ ၵႂႃႇလၢတ်ႈၶုၼ်မၢၼ်ႇလႃႇၶဝ်လႄႈ ၽြႃးပဵၼ်ၸဝ်ႈမႃးၽႅဝ်ၵႃႈၼႆႉယဝ်ႉ ၼေႃႈ။ ပေႃးဝႃႈဢႃႇယုင်ႇၶိုၼ်ႈမိူင်းလႅင်းမႃး ပေႃးၼႆ ၽြႃးပဵၼ်ၸဝ်ႈတေဢဝ်ၼိပ်ႉပၢၼ်ႇၼေႃႈ ၼႆ ၵႂႃႇလၢတ်ႈလႄႈၼႃႇ။ ၸဝ်ႈဢႃႇၼၼ်ႇတႃႇ ပတ်ႉၵႂႃႇလူၺ်ႈ ၵႂႃႇလၢတ်ႈ ၶုၼ်ႁေႃၶမ်းမၢၼ်ႇလႃႇၵေႃႈ ဢွၼ်ၵၼ်မႃး ၼေႃႈ။ ႁဵတ်းၸိူင်ႉၼႆ မႃးလုမ်းလႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၽႃႉပၢင်ႇမိူင်းလႅင်းမႃးၵေႃႈ လွၼ်ႉဢဝ်ဝႃႈၼႆၼႆႉ ၽိူၵ်ႇလွၼ်ႉဢဝ်ၼႆၵေႃႈ ထႅင်ႈ ယူႇထႅင်ႈ 5 6 7 ဝၼ်းမႃး ၶဝ်ၸင်ႇလႆႈသၢင်းၵျူဝ်ႇဢဝ်ၼႆႉ ၼေႃႈ။ ပေႃးသၢင်းၵျူဝ်ႇဢဝ် ပေႃးၼႆၵေႃႈ မိူဝ်ႈၶုၼ်ႁေႃၶမ်းၶဝ် ၸဵတ်းမိူင်းၸဵတ်းတိူင်းၼႆႉ ၵႃႈမွင်မႃးလႄႈ သူႇသိုၵ်းသူႇသိူဝ်မႃး ၽႂ်မၼ်းၼႃႇ ၼေႃႈ။ ႁဝ်းၵေႃႈထုၵ်ႇလႆႈ ႁဝ်းၵေႃႈပဵၼ်တပႄးမၼ်း ၽႂ်ၵေႃႈပဵၼ်တပႄးၼႃႇ ၼေႃႈ။ ၶႂ်ႈလႆႈထၢတ်ႈတေႃႇၽြႃးပဵၼ်ၸဝ်ႈ မိူင်းမၢၼ်ႇလႃႇ မၼ်းပၼ် မၼ်းထုၵ်ႇႁဝ်း မၼ်းမႃးဢဝ်ၼိပ်ႉပၢၼ်ႇမိူင်းႁဝ်း ပေႃးထုၵ်ႇသူဢဝ်ၼိပ်ႉပၢၼ်ႇမိူင်းသူတေႃႇ မၼ်းၶိုင်ၶႂ်ႈပၼ်ဢႃႈ မၼ်းၶိုင်ၶႂ်ႈပၼ်ၼႂ်းလိူတ်ႈတဵၼ်းၼွင်း။ ယွၼ်ႉၼၼ်လႄႈ တေႃးၼပုင်ႇၼႃး ၸင်ႇယိၼ်း ပေႃးယိၼ်းပေႃးၼႆ မၼ်းပတ်ႉဢွၵ်ႇမႃးၼေႃႈ။ ၶုၼ်ႁေႃၶမ်းၶဝ်ၼႆႉ မႃး ပေႃးမႃးတေႃႇၼႃႈၵၼ်ဝႃႈ ဢူဝ်ႈ မႃးငၢၼ်းၵူၺ်းယဝ်ႉၼႆႉ ၼေႃႈ။ တေႃးၼပုင်ႇၼႃးၼႆႉ ၸင်ႇမႃးႁဵဝ်ႈလိၼ်ၵႂၢမ်းသုတ်းမႃး ႁေး သူပေႇတီႈၵၼ် သူပေႇႁဵတ်းတီႈၵၼ် ၽႂ်ပေႇႁၢင်ႈၼၼ်ႉ သူထွမ်ႇၵႂၢမ်းၵဝ်။ ပေႃးဢမ်ႇႁဵတ်းၼၼ်တႄႉ လိူတ်ႈတဵၼ်းၼွင်းၼႆႉ ၽြႃးပဵၼ်ၸဝ်ႈၵေႃႈဢမ်ႇၵျိူၵ်ႈ ၵမ်းၺႃးၵေႃႈဢမ်ႇၵျိူၵ်ႈ ၸိူင်ႉၼၼ်ၼႆႉ ယႃႇပေႁဵတ်း။ ၵဝ်တေၽႄပၼ်သူဝႆႉဝႃႈ တေႃးၼပုင်ႇၼႃးၼႃႇ ၵဝ်တေၽႄပၼ်သူဝႆႉ သူယႃႇပေႁိမ်ၵၼ် ၽႂ်တေဢမ်ႇလႆႈတိူဝ်ႉ။ ဢၼ်ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ ဢဝ်မႃးတီႈၵဝ်ၼႆႉ မၼ်းဢဝ်ႁွပ်ႇဢုမ်ဝႆႉၼၼ်ႉၼႃႇ မၼ်းဢဝ်ႁွပ်ႇဢုမ်ဝႆႉ ဢဝ်မိုဝ်းသၢင် ဢၼ်ပဵၼ် တေဝႃႈႁိုဝ် လုပ်ႇဢၼ်ၼႆႉ ၽြႃးပဵၼ်ၸဝ်ႈယူႇၼေႃႈ ၺႃႇယူႇၼႆႉ လုပ်ႇၶၢင်ႈၶေႃး မၼ်းဢမ်ႇယႂ်ႇဢဵၼ်ယူႇ လၵ်ႉဢဝ်လဵပ်ႈၶွၼ်ႇမႃး မူၺ်ႉၵဝ်ႇၵေႃႈ ဢၢႆႈၸိူဝ်း လႅတ်းသုတ်း ၼေႃႈ။ မၼ်းဢဝ်တၢင်းတိုၵ်ႉႁႄႉၼႆႉ တိုၵ်ႉလၢတ်ႈတေႃႇပိူၼ်ႈ မိူဝ်ႈပိူၼ်ႈတၢင်းတိုၵ်ႉဝၢႆႇ တိုၵ်ႉတၢင်းပိူၼ်ႈ မၼ်းဢဝ်ၸၵ်းဢဝ်လဵပ်ႈၶွၼ်ႇ မူၺ်ႉၵဝ်ႇၵႂႃႇ သူင်ႇဝႆႉ ႁဵတ်းၸိူင်ႉၼႆဢႃႈၼႃႇ။ ပေႃးႁဵတ်းၸိူင်ႉၼႆဢႃႈၼႆ မၼ်းၵေႃႈၸင်ႇလၢတ်ႈ သူပေႇၽိတ်းၵၼ် ၵေႃႈလႆႈၽႄပၼ်သူၵူၺ်းၼႆ မၼ်းၵေႃႈၸင်ႇၽႄ ႁဵတ်းၸဵတ်းပုၼ်ႈၼၼ်ႉၼႃႇ ႁဵတ်းၸဵတ်းၵွင် ႁဵတ်းၸဵတ်းပုၼ်ႈဝႆႉ ႁဵတ်းၸိူင်ႉၼၼ်ၼႆ ၽႄပၼ်ၶဝ် ႁဵတ်းၸိူင်ႉၼႆၵေႃႈ ၶဝ်ၽိတ်းၵၼ်ၼႃႇ ၶဝ်မၢင်ႁူၵၼ်ၼႃႇ ၶုၼ်ႁေႃၶမ်းၸိူဝ်းၼၼ်ႉၵေႃႈ ၶဝ်ၵိၼ်ၼၵ်းမိူဝ်း ယွၼ်ႉပိူဝ်ႈပဵၼ်သြႃႇၶဝ်ၼႃႇ ၶဝ်ထွမ်ႇၵႂၢမ်းမၼ်းႁေၵေႃႈ ပေႃးၽႄပၼ်ၼႆၵေႃႈ ၽႂ်ၵေႃႈဢဝ်ဝူၺ်ႇၸု ၵေႃႈဝူၺ်ႇၸုမၼ်းၼႆႉ မိူဝ်းၵႂႃႇႁင်းၽႂ်မၼ်းၼႃႇ ၼေႃႈ။ ၵမ်းၼႆႉ ၶိင်းပုင်ႇၼႃး ၶုၼ်သိၵျႃး ၶိင်းပုင်ႇၼႃးၼႆႉ လၵ်ႉၵၼ်ၼႆၼႆႉဝႃႈၼႃႇ ဢဝ်ဝႆႉၼႆႉ ပိူဝ်ႈၼႃႇ ၸွင်ႇတေထိင်းလႆႈ ၸွင်ႇတေပူႇၸေႃႇလႆႈ ပုင်ႇၼႃးၼႆႉ မၼ်းထိင်းလႆႈၼႆဝႃႈၼႃႇ။ ၶုၼ်သိၵျႃး မၼ်းလၵ်ႉဢဝ်ၵူၺ်းၸိူင်ႉၼႆ ၽူႈလၵ်ႉ ၼေႃႈ ပုင်ႇၼႃးႁဵတ်းၽူႈလၵ်ႉ ၶုၼ်သိၵျႃးမႃးၸၵ်းၶုတ်း ၼေႃႈ သိၵျႃးမႃးၸၵ်းၶုတ်းဢဝ်ၼႂ်းမူၺ်းၵဝ်ၼႆႉ မႃးထွၼ်မူၺ်းဢဝ် မၼ်းလႆႈဝႃႈ မီးယူႇၼႂ်းမူၺ်းၵဝ်ၼႆႉ မၼ်းဝႃႈၼႃႇ မၼ်းလႆႈ ဢေးသေ ၼႂ်းမူၺ်းဢဝ်ၼႃႇ ၼႆႉ ဢဝ်မူၺ်းထွၵ်ႇၼႆႉၼၼ်ႉၼႃႇ ၼႆႉ သူၸေႇၼပ်ႉၵၼ်ၼေႃႈ ၵဝ်ၽႄမူတ်းယဝ်ႉဝႃႈ ႁဵတ်းၸဵတ်းၵွင်ဝႃႈၼႃႇ။ ၼႆႉ ၵိုတ်းမေႃႈဝႆႉ ၵဝ်လႆႈဢဝ်မေႃႈဝႆႉၵႂႃႇ ၶီႈတဵမ်မၼ်းလၵ်ႉဝႆႉဢႃႈၼႃႇ။ မၼ်းလႆႈ မၼ်းလႅတ်းဢဝ်ၼႆႉၼေႃႈ ပိူဝ်ႈၼႃႇ ၶုၼ်သိၵျႃးလႅတ်းမၼ်းၼႃႇ ၼေႃႈ ၵႂႃႇၺႃးသၵ်းၶုတ်းဢိူဝ်ႈ။ မၼ်းဢၢႆႈၵဵဝ်ႇဢဝ်မေႃႈဝႆႉၼႆၼၼ်ႉၼႃႇ။ မၼ်းၵေႃႈၽႄပၼ်ၼႆႉ ဢဝ်မေႃႈမိူဝ်းဝႆႉ ပေႃးမိူဝ်းထိုင်ႁိူၼ်းၵႂႃႇၼႆႉ ပိူၼ်ႈမိူဝ်းႁႃမႃးၼေႃႈ ၼႂ်းမူၺ်းၵဝ် မိူဝ်းၽႂ်မႃးသၵ်းၶုတ်းၵႂႃႇၼႆႉ ဢၵျွင်းၶုၼ်သိၵျႃးမႃးသၵ်းၶုတ်းၵႂႃႇ ၵေႃႈမိူဝ်းထႃႇပၼႃႇဝႆႉ မိူင်းၽီတႃႇဝတိင်ႇသႃႇ ၵႃႈတီႈၼႂ်းၵွင်းမူးၸုလႃႇမုၼိ ၼႆႉၸိုင် ၼႆဝႃႈၼၼ်ၼႃႇ။ ဝႆႉႁေ ဢၼ်ပဵၼ်ၶုၼ်ႁေႃၶမ်းဢၸႃႇတသၢတ်ႈဢႃႈ မၼ်းလႆႈမႃးဝူၺ်ႇၸုမၼ်းၼၼ်ႉၼႃႇ ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉလႆႈမႃး။ မၼ်းဝူၼ်ႉၵမ်းလဵဝ် ၵူၼ်းမီးၸႂ်လီၼႆႉ ဝူၼ်ႉတႃႇပိူၼ်ႈၼႆႉ မၼ်းဝူၼ်ႉတႃႇသုၼ်ႇတူဝ်။ ၵူၼ်းၼႆႉ ပေႃးဝႃႈၸႂ်လီမီး ပေႃးၼႆ ဝူၼ်ႉတႃႇသုၼ်ႇတူဝ်ဝႆႉၼႆႉ ထၢတ်ႈတေႃႇၼႆႉၼႆႉ မၼ်းတေဢဝ်သႂ်ႇၼႂ်းၵူႈၽႄ မၼ်းတေမိူဝ်းသႂ်ႇဝႆႉၼႂ်းႁေႃၵူႈပၢႆႁႃႉမၼ်းဝႆႉ ပေႃးမၼ်းဝူၼ်ႉတႃႇသုၼ်ႇတူဝ်ၼႃႇ။ မၼ်းၸိုဝ်ႈသဵင်ၼၼ်ႉၼႃႇ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉ ၵေႃႈမီးၸႂ်လီၸိူင်ႉၼႆၼေႃႈ။ ယွၼ်ႉၼၼ်လႄႈ ပေႃးၵဝ်ဢဝ်ဝႆႉၼႂ်းႁေႃၵဝ်ၼႆႉ မီးၵဝ်ၵူၺ်းတေလႆႈၵူႈပၢႆ ၼၼ်ႉၼေႃႈ ၵူၼ်းၼႂ်းႁၢင်ႈၼႂ်းႁေႃၵူၺ်းတေလႆႈလူႇလႆႈဝႆႈၼႆ ၼႆဝႃႈ။ ပေႃးၵဝ်ၵႂႃႇႁဵတ်းၵွင်းမူးလူင် ယႂ်ႇယႂ်ႇၵႃႈတီႈၵၢင်တၢင်းၽႄၼေႃႈ တူၺ်းဢဝ်ပိူၼ်ႈႁဵတ်းၵွင်းမူးၵႃႈႁူဝ်ဝဵင်းတွင်ႇၵျီး ၸွင်ႇသူႁၼ် ႁဵတ်းၼၼ်ၼႃႇၼေႃႈ။ ပိူၼ်ႈႁဵတ်းၵွင်းမူးၼႆႉ ပိူၼ်ႈႁဵတ်းတီႈတၢင်းၽႄဝႃႈ ႁဵတ်းတီႈႁူဝ်ဝဵင်းႁၢင်ဝဵင်း ၸိူင်ႉၼၼ်ၼႃႇ။ ယူႇၵႃႈလႂ်မုင်ႈတူၺ်းၵေႃႈ ႁဝ်းပေႃးႁၼ်ၸိူင်ႉၼၼ်ၼႃႇၼေႃႈ။ ၵူၼ်းႁဝ်းၼႆႉ ပေႃးမီးၸႂ်လီ ပေႃးၼႆ ႁွမ်မိုဝ်းဝႆႈၵေႃႈ ပဵၼ်ၵုသူဝ်ႇၼႆႉ ႁႂ်ႈပိူၼ်ႈတင်းၼမ်တင်းလၢႆလႆႈၵုသူဝ်ႇ မၼ်းဝႃႈၼႃႇ။ ၵေႃႈတေၵႂႃႇႁဵတ်းၵွင်းမူးၵႃႈတီႈတၢင်းၽႄႁူဝ်ဝဵင်းၼၼ်ႉယဝ်ႉလႄႈၼေႃႈ ႁႂ်ႈၵူၼ်းသီႇၼႃႈၽႃႉ ပႅတ်ႇၼႃႈမိူင်း ၵဝ်ႈၼႃႈမိူင်း 10 ၼႃႈမိူင်း ႁႂ်ႈပိူၼ်ႈပေႃးလႆႈပဵၼ်ၵုသူဝ်ႇ ႁႂ်ႈပိူၼ်ႈလႆႈလူႇ ႁႂ်ႈပိူၼ်ႈလႆႈဝႆႈ ႁႂ်ႈပိူၼ်ႈလႆႈၵုသူဝ်ႇၸိူင်ႉၵဝ်ၼႆဝႃႈၼေႃႈ။ ၼမ်ႉၸႂ်ၼႆႉၵႂၢင်ႈၼေႃႈ။ ပေႃးပဵၼ်ႁဝ်းလႆႈမူၵ်းတိူဝ်ႉဝႆႉ ပၼ်ၽြႃးႁူႉၼေႃႈ ၼႆႉပဵၼ်ၼၼ်ၼႃႇ ပဵၼ်ၼၼ်ၼႃႇၼေႃႈ။ ၶုၼ်ႁေႃၶမ်းပႃးၼႆႉ ၼမ်ႉၸႂ်ၵႂၢင်ႈၸိူင်ႉၼႆၼေႃႈ။ ၸဵၼ်းၸၢၼ်းၵေႃႈ ၽီသၢင်သတ်းၵူၼ်းၼေႃႈ တႃႇသီႇၼႃႈမိူင်း ပႅတ်ႇၼႃႈမိူင်း 10 ၼႃႈမိူင်းဝႃႈ ႁႂ်ႈၵေႃႈႁႂ်ႈလႆႈလူႇလႆႈဝႆႈ ႁႂ်ႈၵေႃႈႁႂ်ႈလႆႈၵုသူဝ်ႇၸိူင်ႉမၼ်းဝႃႈၼႆ ႁႂ်ႈလႆႈၵိၼ်ယူႇဝႃႈ။ ၼမ်ႉၸႂ်လီၼေႃႈ ၼႆႉပဵၼ်ၼႆ ၼမ်ႉၸႂ်လီ ၼမ်ႉၸႂ်ၵႂၢင်ႈ။ ၵူၼ်းၸိူင်ႉၼႆ ၵိူတ်ႇပဵၼ်ၶုၼ်ၼႃႇ ၵိူတ်ႇပဵၼ်ၽူႈယႂ်ႇၵူၼ်းလူင် ပေႃးၼမ်ႉၸႂ်ၵႂၢင်ႈ ၼမ်ႉၸႂ်ယႂ်ႇ ၼမ်ႉၸႂ်လူင်ၸိူင်ႉၼႆၼႃႇ။ ပေႃးႁူႉဢဝ်သုၼ်ႇတူဝ်ဝႆႉ ပေႃးၼႆ ထိုင်ပဵၼ်ၵူၼ်းလူင်။ ပေႃးပဵၼ်ၵူၼ်းလူင် ပေႃးၼႆၵေႃႈ ယုမ်ႇမိူၼ်ၸိူင်ႉမိူင်းႁဝ်းမိူဝ်ႈလဵဝ်ၼႆႉ မိူင်းႁဝ်းမိူဝ်ႈလဵဝ်ၼႆႉ တူၺ်းလူး တႃႇၵူၼ်းဢမျႃးၼႆႉ ၶဝ်မႃးဝူၼ်ႉၼႃႇ ဝူၼ်ႉတႃႇသုၼ်ႇၽႂ်သုၼ်ႇမၼ်း ၽႂ်လႆႈၵေႃႈသႂ်ႇထွင်ႉၼေႃႈ ႁဝ်းလႆႈၵေႃႈႁဝ်းသႂ်ႇထွင်ႉ ၵူၼ်းလႆႈၵေႃႈၵူၼ်းသႂ်ႇထွင်ႉ ႁဵတ်းၸိူင်ႉၼႆၵူၺ်းၼႃႇ။ မိူင်းႁဝ်းၼႆႉ ၸင်ႇပဵၼ်ၼႆမိူဝ်ႈလဵဝ်ၼႆႉၼေႃႈ။ ႁဵတ်းၸိူင်ႉၼႆ ၼမ်ႉၸႂ်ၵႅပ်ႈႁဝ်းၽႂ်မၼ်းၼႃႇ။ ၵူၼ်း ၵူၼ်းၼမ်ႉၸႂ်ၵႅပ်ႈလၢႆလၢႆ မႃးယူႇၸွမ်းၵၼ်ၼႆႉ ၼၼ်ႉၸင်ႇဝႃႈ ပၼ်ႁႃယႂ်ႇသုၵ်ႉယုင်ႈတေႃႇမိူဝ်ႈလဵဝ် ၼႆႉၼႃႇ။ လၢတ်ႈၶိုၼ်းမၢၼ်ႈၶိုၼ်းမိူင်းတႄႉၵေႃႈ ဢမ်ႇၸႂ်ႈၵေႃႈ လၢတ်ႈၶိုၼ်းၼမ်ႉၸႂ် ၼမ်ႉၸႂ်ၵူၼ်းၼႆႉ ပေႃးဝႃႈမၼ်းၵႂၢင်ႈၶႂၢင် ပေႃးၼႆ ထုၵ်ႇပဵၼ်ၸဝ်ႈပဵၼ်ၸွမ် ထုၵ်ႇပဵၼ်ၽူႈယႂ်ႇၵူၼ်းလူင်။ ပေႃးႁဝ်းတေလိူၵ်ႈႁူဝ်ၼႃႈ ဝၢၼ်ႈႁဝ်းၵေႃႈလီ မိူင်းႁဝ်းၵေႃႈလီ ပွၵ်ႉႁဝ်းၵေႃႈလီ ၼေႃႈ ႁဝ်းတေတၢင်ႇပဵၼ်ၽူႈယႂ်ႇၵူၼ်းလူင်ၼႆ ဝႃႈၼႆ ႁဝ်းလူဝ်ႇလဵပ်ႈႁဵၼ်းၸိူင်ႉၼႆ ႁဝ်းလူဝ်ႇလဵပ်ႈႁဵၼ်းၸိူင်ႉၼႆ။ ၼမ်ႉၸႂ်မၼ်းၵႂၢင်ႈ မၼ်းၼမ်ႉၸႂ်မၼ်းၵႅပ်ႈၶႃႈ ႁဝ်းလူဝ်ႇလႆႈတူၺ်း ဢၼ်ၼႆႉၼႃႇ။ ပေႃးၼမ်ႉၸႂ်ၵႅပ်ႈ ပေႃးၼႆ ပဵၼ်ပွင်ႇ ယၢင်ႇၸဝ်ႈတႃႇသႅင်ဝႃႈၵေႃႈ ၵူၼ်းႁူႉၸႂ်တၼ် ၵူၼ်းႁၼ်တၢင်းဝူၼ်ႉၵႅပ်ႈ ယူႇၸွမ်းၽႂ်လႅပ်ႈ ဝႃႈၼႆ။ ႁူႉတႄႉႁူႉ ၸႂ်ႁၢမ်ႈတၼ် တၢင်းႁၼ်တႄႉ ၼေႃႈ ၵႂၢင်ႈ ၵူၼ်းႁူႉၸႂ်တၼ် ၵူၼ်းႁၼ်တၢင်းဝူၼ်ႉၵႅပ်ႈၼႆႉၼႃႇ ၼေႃႈ ႁၼ်တႄႉႁၼ် ၸိမ်းမိူင်းၵေႃႈၶဝ်ႈ ၵေႃႈမိူင်းၵေႃႈဢွၵ်ႇ ၵူၺ်းၼႃႇ ႁၢမ်ႈဝူၼ်ႉၵႅပ်ႈ ဝူၼ်ႉတႃႇႁိူၼ်းႁဝ်းဝႆႉ ဝူၼ်ႉတႃႇသုၼ်ႇတူဝ်ႁဝ်းဝႆႉ ဝူၼ်ႉတႃႇပီႈတႃႇၼွင်ႉ တႃႇၸိူဝ်ႉတႃႇၶိူဝ်းႁဝ်း မွၵ်ႈၼၼ်ႉဝႆႉ ဝူၼ်ႉၼႆ ဝူၼ်ႉတႃႇပိူၼ်ႈမူတ်းၼႆလႆႈ ၼေႃႈ။ ပေႃးပဵၼ်ၵူၼ်းဢၼ်ၼမ်ႉၸႂ်ၵႂၢင်ႈၼႆ ပေႃးၼႆၸိုင် ၵူၼ်းယူႇၼႂ်းမိူင်းၼႆႉ ပိူၼ်ႈမၢတ်ႈမိူၼ်ၸိူင်ႉၼင်ႇ လုၵ်ႈႁဝ်းလၢင်းႁဝ်းၵူႈၵေႃႉ ဢမ်ႇလိူၵ်ႈ ဢမ်ႇလိူၵ်ႈၵူၼ်း ဢမ်ႇလိူၵ်ႈၽႃႇသႃႇ ပဵၼ်ၸိူင်ႉၼၼ်ၼေႃႈ။ ၵူၼ်းမဵဝ်းလႂ်ၵေႃႈယဝ်ႉ ပေႃးမႃးယူႇႁူမ်ႈႁဝ်းၵေႃႈၼႆ လႆႈဝႃႈလုၵ်ႈၼွင်ႉႁဝ်း တပႄးႁဝ်း ၵူၼ်းမိူင်းႁဝ်း ၼႆႉ ပဵၼ်ၸိူင်ႉၼၼ် ၵျွင်းၵႃႇပၵႃႇႁဝ်း ၼႆႉ ပဵၼ်ၸိူင်ႉၼၼ်ၵေႃႈယဝ်ႉၼႆႉ ၵူၼ်းၸိူင်ႉၼၼ် ဢၼ်ၼႆႉၵေႃႈ လဵဝ်ႁဵတ်းတွၼ်ႈသၢင်ႈတႃႇႁဝ်းၼႆႉၼေႃႈ။ ယွၼ်ႉၼၼ်လႄႈ ႁဝ်းဢမ်ႇပေႃးလၢတ်ႈၼႃႇၼေႃႈ။ ဢၼ်ပဵၼ်ၶုၼ်ႁေႃၶမ်း ဢၸႃႇတသၢတ်ႈၼႆႉ မၼ်းမႃးႁဵတ်းၵွင်းမူး ၵႃႈတီႈတၢင်းၽႄၼေႃႈ၊ တၢင်းၽႄ မၼ်းၸင်ႇပဵၼ်ၼၢႆႇသိၼ်ၵၢင်ဝဵင်းႁဝ်း ၸင်ႇတၢင်းၽႄၸိူင်ႉၼၼ်ၼႃႇ။ မၼ်းမႃးႁဵတ်းတၢင်းၽႄ မိူၼ်ၸိူင်ႉၵႃႈမိူင်းပၼ်ႇ ၵႃႈႁူဝ်ဝဵင်းမိူင်းပၼ်ႇႁၼ်ၼႃႇ ပိူၼ်ႈႁဵတ်းၵွင်းမူးၼႃႇ ပၼ်ႇၵႂႃႇတၢင်းၼႆႉ ပေႃးၵႂႃႇၼႆႉ ပၼ်ႇၵႂႃႇတၢင်းၼႆႉ ပေႃးမႃးပၼ်ႇၵႂႃႇ ႁဝ်းမႃးပဵၼ်ၵတ်ႉၵျေႃႇၽယႃးႁႂ်ႈမၼ်းၼႃႇ ၶဝ်ၵေႃႈၵၢပ်ႈ ၵူၼ်းၵႂႃႇဝဵင်းၵေႃႈမီး ၵူၼ်းႁွင်ႉမိုဝ်းဝႆႈၵေႃႈ ႁၢင်ႈပေႃးႁၼ်ၼႆႉ ၵွင်းမူးၵေႃႈၼႃႇ ႁၢင်ႈပေႃးမွင်သေႃႇဢွၼ်ႇဝႆႉ တီႈဝၼ်း မၼ်းပဵၼ်ၸိူင်ႉၼၼ်ဝႆႉၼႆႉ။ ၵူၺ်းၼႃႇ ၶုၼ်ႁေႃၶမ်းပႃးၼႆႉတႄႉ မၼ်းႁဵတ်းၵွင်းမူးလူင်ႁဵဝ်ႇလႄႈ ဢၼ်ပဵၼ်ထၢတ်ႈတေႃႇမူၺ်ႇတေႃႇၼႆႉ မၼ်းဢဝ်ဢထႃႇပၼႃႇၼႂ်းၵွင်းမူးသဵင်ႈသဵင်ႈၼေႃႈ။ ပေႃးဝႃႈဝၼ်းတၢင်ႇၶီႈၵွင်းမူးမႃးၼႆႉ မၼ်းပေႃႉမွင်းသေႃႇ ၼႂ်းမိူင်းယႃႇၸၵျူဝ်ႇ ဢဝ်ၼႆႉၵႂႃႇထႅင်ႈ 7 ဝၼ်း ႁဝ်းတေႁဵတ်းပွႆးတၢင်ႇၶီႈၵွင်းမူးယဝ်ႉ၊ ၵွင်းမူးၵေႃႈယဝ်ႉယႃႇယဝ်ႉ တေႁဵတ်းပွႆးတၢင်ႇၶီႈၵွင်းမူးယဝ်ႉ။ ၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ၵမ်ႈၸေႇတၼႃႇမီး ၵမ်ႈသတ်ႉထႃႇႁဝ်းမီး ၵမ်ႈပွင်ပဵၼ်လႆႈ ၽႂ်ပဵၼ်လႆႈၸိူင်ႉႁိုဝ်ၵေႃႈ ဢွၼ်ၵၼ်ၵႂႃႇလူႇၵႂႃႇတၢၼ်းၸိူင်ႉၼၼ် ၵႂႃႇႁဵတ်းၵုသူဝ်ႇၸိူင်ႉၼၼ်ၼႃႇၼႆ ႁဝ်းႁူမ်ႈၵၼ်ႁဵတ်းၵုသူဝ်ႇၼေႃႈ။ မီးၼႃႇ ၵၢတ်ႇၼိပ်ႉပၢၼ်ႇ ၵမ်ႈၽွင်ႈၼႆႉၼေႃႈ သမ်ႉသင်ဢဝ်ၵႂႃႇၸႃႇၵမူင်းႁိမ်းၶႃႈ ၵမ်ႈၽွင်ႈမူင်းလွၵ်ႈသွင်းႁႃႈၼႆၵေႃႈ မီးၼႆႉ မီးယူႇၼႃႇ။ ပိူဝ်ႈဝႃႈ ပွႆးၸဝ်ႈၵူႈဝၼ်းၸုမ်ႈပေႃးၼႆ ၵၢတ်ႇၼိပ်ႉပၢၼ်ႇၼႆႉ မီးၼမ်တႄႉတႄႉ။ မႃးၵႂႃႇပေႃးၼႆ ၽႂ်ၵေႃႈ မႃးၸဵမ်ပီႈၼွင်ႉမိူင်းထႆးၶဝ် ပီႈၼွင်ႉမိူင်းတႆးၶဝ် ပီႈၼွင်ႉၸိူဝ်းမိူင်းၶႄႇပုၼ်ႉ မူႇၸေႊ ၼမ်ႉၶမ်း ၸိူဝ်းပုၼ်ႉ ဢွၼ်ၵၼ်မႃး ပိူၼ်ႈဢွၼ်ၵၼ်ၵႂႃႇႁႄႉ သုမ်ႉၽႂ်သုမ်ႉမၼ်း။ ပီႈၼွင်ႉမိူင်းလႂ်မႃးၵေႃႈ ၶႂ်ႈၵိၼ်ဢွၵ်ႇၵေႃႈ ၶႂ်ႈၵိၼ် ႁဝ်းၵေႃႈ ၵႂႃႇငွၵ်ႈတူၺ်း။ ႁဵတ်းၼၼ်ၵူၺ်းၼႆႉ တင်းလၢႆသိုဝ်ႉၼႆႉ တင်းၵိၼ်ၼႆႉၼႃႇ ထူၼ်ႈႁဵဝ်ႈဢႃႈ။ ႁဵတ်းၸိူင်ႉၼၼ် ၽႂ်ၵေႃႈဢွၼ်ၵၼ် ႁၢင်ႈႁႅၼ်းႁၢင်ႈသွၼ်မၼ်း။ ပေႃးထႅင်ႈ 7 ဝၼ်း တေႁဵတ်းပွႆးတၢင်ႇၶီႈၵွင်းမူးၼႆႉၼႃႇ ပိူၼ်ႈပေႃႉမွင်းသေႃႇၼႃႇ။ ႁႃးလူဝ်ႇ ပိူၼ်ႈတေႁဵတ်းပွႆးတၢင်ႇၶီႈၵွင်းမူးဝႃႈ ၸူဝ်းၵၼ်ၼေႃႈ။ မၼ်းၸင်ႇပၢႆႈၸႂ်ယုင်ႈႁဝ်းၶဝ် ၸူဝ်းၵၼ်မိူဝ်ႈၼႆႉၼႃႇ ၼေႃႈ။ ပၢႆႈၸႂ်ယုင်ႈႁဝ်းၶဝ် လုင်းပၢင်ႇပႃႈသူၺ်ႇမူႇႁဝ်းၶဝ် ၼေႃႈ လုင်းၸၼ်ႇတႃႇပႃႈမႂ်ႇႁဝ်းၶဝ် ၵႂႃႇဢဝ်လႄႈသွမ်းၼေႃႈ ႁဝ်းၵႂႃႇသႃႇၵၢၼ်ႇၼေႃႈ ႁဝ်းၵႂႃႇလူႇၵႂႃႇတၢၼ်းၼေႃႈ ၸူဝ်းၵၼ်ၼေႃႈ။ ပဵၼ်ၸုမ်းၽႂ်ၸုမ်းမၼ်း ၸူဝ်းၵၼ်။ ၸုမ်းဝေႇယႃႇဝိတ်ႉသႁဝ်းၵေႃႈ ႁဝ်းၵႂႃႇႁဵတ်းဝေႇယႃႇဝိတ်ႉသၼေႃႈ ၸူဝ်းၵၼ် မိူၼ်ၸိူင်ႉပီႈၼွင်ႉမုင်းမူၼ်းၶဝ်မႃးၼႆၵေႃႈ ၸူဝ်းၵၼ်မႃး ႁဵတ်းၸိူင်ႉၼၼ်။ ႁဵတ်းၸိူင်ႉၼၼ် ပိူၼ်ႈၸူဝ်းၵၼ် ပိူၼ်ႈႁၢင်ႈႁႅၼ်းၼေႃႈ ပိူၼ်ႈႁၢင်ႈႁႅၼ်း။ ၵမ်ႈၽွင်ႈ ႁဝ်းတေၵႂႃႇၸႃႇၵဢီႈသင်ၼႆ ႁဝ်းၸႃႇၵၶဝ်ႈမုၼ်းၼႆ ႁဝ်းၵႂႃႇၸႃႇၵမုင်းလွၵ်ႈသွင်းၼႆ ႁဝ်းၵႂႃႇၸႃႇၵထူဝ်ႇၽူးၼႆ ဢီႈသင်ၼႆ ၼႆၼၼ်ႉၼႃႇ ၼေႃႈ။ ၵဝ်ၸူဝ်းမႂ်း မႂ်းၸူဝ်းၵဝ် ၼႂ်းမိူင်းယႃႇၸၵျူဝ်ႇၼႆႉ မီးၼၢင်းတုၵ်ႉၵတႃႇၵေႃႉဝႃႈ ဢၼ်တေႁႃယွၼ်းၵိၼ်ၼႃႇ ၼၢင်းၼႆႉ ၼေႃႈ ဢႃႇယုဢသၢၵ်ႈမီး 17 18 ယဝ်ႉ ပဵၼ်သၢဝ်ၵေႃႈ ၼေႃႈ မီးဢူႈမီးမႄႈ မီးပီႈမီးၼွင်ႉ လႄႇႁႃယွၼ်းၵိၼ် မၼ်းၼၢင်းၼႆႉၼႃႇ တုၵ်ႉၶၼႃႇ လႄႇႁႃယွၼ်းၵိၼ်ၼႆၼႆ မၼ်းၵႂႃႇယွၼ်းၵႃႈလႂ်ၵေႃႈ ယိၼ်းပိူၼ်ႈၸူဝ်းၵၼ်ႁဵတ်းၵၢၼ်တၢင်းလီ ႁဝ်းတေၵႂႃႇလူႇဢီႈသင် ႁဝ်းတေၵႂႃႇၸႃႇၵဢီႈသင်ၼေႃႈ ႁဝ်းႁဵတ်းၸိူင်ႉၼၼ်ၼေႃႈ ႁဝ်းႁဵတ်းၸိူင်ႉၼႆၼေႃႈ ႁဝ်းၵႂႃႇၸႃႇၵၸိူင်ႉၼႆၼေႃႈ ၵမ်ႈၽွင်ႈႁဝ်းၵႂႃႇႁဵတ်းဝေႇယႃႇဝိတ်ႉသသင်ႇၶႃႇ ႁဝ်းၵႃႈၼၼ်ႉၼေႃႈ ၵႃႈၼႆႉၼေႃႈ ၼႆမီးယူႇၼႃႇၼေႃႈ။ သင်ႇၶႃႇမၼ်းတိုၵ်ႉလိူင်ႇၼႃႇ ပေႃးဝႃႈ ဢၢၼ်ႇႁူဝ်ႁဵင်မၼ်းၼႃႇ သင်ႇၶႃႇၼႆႉၼႃႇ တိုၵ်ႉတမ်း ႁဵတ်းၸိူင်ႉၼၼ်ၼႃႇ။ ၵမ်ႈၽွင်ႈၵေႃႈ ၵႂႃႇႁဵတ်းဝေႇယႃႇဝိတ်ႉသ ၵမ်ႈၽွင်ႈၵေႃႈ မိူၼ်ၸိူင်ႉၼင်ႇ မွၵ်ႇၵႂႃႇသင်ဝႃႈ ၸိူင်ႉၼႆၵေႃႈ ၵႂႃႇႁဵတ်းလႆႈၼႃႇ ၵမ်ႈၽွင်ႈမီးၼႃႇ ၵမ်ႈၸေႇၼႃႇ ႁဝ်းလူဝ်ႇၵႂႃႇႁဵတ်းမွၵ်ႇႁၢင်ႈလီၵႃႈလႂ် ႁဝ်းၵႂႃႇထူးမွၵ်ႇၵႃႈၼၼ်ႉၼေႃႈ ၵႃႈၼႆႉၼေႃႈ ႁဝ်းဢဝ်မၢၵ်ႇမႆႉၵႂႃႇၶႅၵ်ႇႁေ ႁဝ်းၵႂႃႇလူႇၵႃႈၼၼ်ႉၵႃႈၼႆႉၼေႃႈ ၼႆမီးၼႃႇ ၸူဝ်းၵၼ်ၸိူင်ႉၼႆ။ ၼၢင်းတုၵ်ႉၵတႃႇ ဢၼ်တေႁႃယွၼ်းၵိၼ်ၼၼ်ႉ ၵႂႃႇပွၵ်ႈလႂ်ၵေႃႈ ယိၼ်းပိူၼ်ႈၸူဝ်းၵၼ် တႃႇတေႁဵတ်းၵုသူဝ်ႇ ဝၼ်းပွႆးတၢင်ႇထီး ၵႂႃႇတၢင်းလႂ်ၵေႃႈ ယိၼ်းပိူၼ်ႈၸူဝ်းၵၼ် ပိူၼ်ႈႁွင်ႉၵၼ် ပိူၼ်ႈႁၢင်ႈႁႅၼ်း တႃႇတေၵႂႃႇၸႃႇၵၼၼ်ႉၼႃႇၼႃႇ။ ဢူဝ်ႈ ၼႆဝႃႈ မၼ်းၵေႃႈဝူၼ်ႉ ပိူၼ်ႈၼႆႉၼေႃႈ ၼိုင်ႈမီးၼိုင်ႈတၢင်ႇမီး ႁိူၼ်းၶွင်ပိူၼ်ႈၵေႃႈ ယူႇၼၼ်ႉ တိူၵ်ႈႁိူၼ်းဝႃးလူင် တႄႉတႄႉဝႃႈဝႃႈ ၶဝ်ႈလိူဝ်ၵိၼ် ငိုၼ်းလိူဝ်ၸၢႆႇ ဢူဝ်ႈ ၸီးၸိမ်ႇၶွင်ပိူၼ်ႈၵေႃႈယႂ်ႇ ႁႅင်းမႂ်းၵေႃႈပဵၼ်ၵူၼ်းၵဝ်ႇ ႁႅင်းလႆႈႁႃယွၼ်းၵိၼ်ၶေႃၵိၼ်ၼႆ မီးၵေႃႈမီး ၽၢၼ်ၵေႃႈၽၢၼ် ယၢၵ်ႈၵေႃႈယၢၵ်ႈ တုၵ်ႉၵေႃႈတုၵ်ႉ မၼ်းၶိုၼ်းဝူၼ်ႉ တူၺ်းလူး ပိူၼ်ႈၸူဝ်းၵၼ်ၼႆႉ ၵႂႃႇမိူင်းလႂ် ၵႂႃႇပွၵ်ႈလႂ် ၵႂႃႇၸဵင်ႇလႂ်ၵေႃႈ သဵင်ပိူၼ်ႈၸူဝ်းၵၼ်ႁဵတ်းတၢင်းလီဢႃႈ။ ၸၢတ်ႈၵွၼ်ႇၵေႃႈ ပိူၼ်ႈႁဵတ်းၵုသူဝ်ႇမႃး ၼေႃႈ။ ၸၢတ်ႈၼႆႉ ပိူၼ်ႈၸင်ႇမႃးမၢၵ်ႈမီးလီပဵၼ် ၶဝ်ႈလိူဝ်ၵိၼ် ငိုၼ်းလိူဝ်ၸၢႆႇ။ ၵမ်းၼႆႉ ၸၢတ်ႈၼႆႉ ပိူၼ်ႈၶိုၼ်းၸူဝ်းၵၼ်ၼႆႉ ႁဵတ်းၵုသူဝ်ႇထႅင်ႈ ထၢပ်ႈထႅင်ႈ ထႅမ်ထႅင်ႈ ဢူဝ်ႈ ၼိုင်ႈမီးၼိုင်ႈတၢင်ႇမီး ပိူၼ်ႈၼႆလႄႈ ၼႆ မၼ်းၵေႃႈဝူၼ်ႉၸိူင်ႉၼႆၼႃႇ။ မၼ်းၼၢင်းတုၵ်ႉၵတႃႇ ၵူၼ်းၽၢၼ်ၵေႃႈ ၸႂ်ၶႂ်ႈလူႇၶႂ်ႈတၢၼ်းၼႆႉမီးယူႇ။ မၼ်းတေဢဝ်ယၢင်ႈလူႇ တေႃႇတႃႇၵိၼ်မၼ်းၼႆႉ ပေႃးဢမ်ႇႁႃယွၼ်း ဢမ်ႇလႆႈၵိၼ်ၼႃႇ ၼေႃႈ။ ၶႂ်ႈလူႇၵေႃႈ ပေႃးဢမ်ႇမီးဢၼ်လူႇ တေႁိုဝ်လူႇၼႃႇ။ မၼ်းၵေႃႈ ၸဵၼ်းၸႃးပွင်ႇ ဢေႃႈ မႂ်းၼၢင်းတႄႉ ၸၢတ်ႈၵွၼ်ႇၵေႃႈ မီးၵုသူဝ်ႇတႃႇၼမႃး ၸဵမ်ပိူၼ်ႈ ၸၢတ်ႈၼႆႉၵေႃႈ တိုၵ်ႉလႆႈၶေႃၵိၼ်ယွၼ်းၵိၼ် ၸၢတ်ႈၼႆႉၵေႃႈ တႃႇတေႁဵတ်းၵုသူဝ်ႇတႃႇၼၼႆႉ ဢဝ်တၢင်းလူႇၵေႃႈ ဢမ်ႇမီးသင် တေႃႇတႃႇသႂ်ႇတွင်ႉသႂ်ႇသႆႈ ပေႃးဢမ်ႇၵႂႃႇယွၼ်း တေဢမ်ႇလႆႈၵိၼ်မိူၼ်ပိူၼ်ႈၼႆ ဢေႃႈ ၼႆ ပွင်ႇဝူတ်ႈပွင်ႇၵၢင်ႇမၼ်းဝႃႈ ၼၢင်းတုၵ်ႉၵတႃႇၼၼ်ႉၼႃႇ ပွင်ႇဝူတ်ႈပွင်ႇၵၢင်ႇမၼ်းဝႃႈ ႁဵတ်းၸိူင်ႉၼႆယူႇၵႂႃႇ ဝၼ်းၼႃႈဝၼ်း ဝၼ်းၼႃႈဝၼ်းၼႃႇ ထိုင်တီႈ 7 ဝၼ်း ဝၼ်းပိူၼ်ႈႁဵတ်းပွႆးတၢင်ႇၽီမႃး မၼ်းၵေႃႈၼွၼ်းဢမ်ႇလပ်း ၸႂ်ၶႂ်ႈလူႇတႄႉမီးယူႇ တီႈပိူၼ်ႈ ၸေႇတၼႃႇမီးယူႇ ၸႂ်လီမီးယူႇ ၵူၺ်းၼႃႇ ဢမ်ႇမီးဢၼ်လူႇ ယွၼ်ႉပိူဝ်ႈၸၢတ်ႈၵွၼ်ႇႁဵတ်းမႃးလႄႈ ၸၢတ်ႈၼႆႉၽၢၼ် ဢမ်ႇမီးဢၼ်လူႇ မၼ်းၵေႃႈဝူၼ်ႉၼေႃႈ ဢူဝ်ႈ မိူဝ်ႈၼႆႉတႄႉ လိူၼ်မူၼ်း ၼႆႉ ပိူၼ်ႈႁဵတ်းပွႆးတၢင်ႇၽီ ၼႆႉ တူၺ်းလူထွမ်ႇပိူၼ်ႈၼႆႉ ဝႃႈၼၼ်ၵႂႃႇၼႃႇ မၼ်းၼၢင်းၵေႃႈ ႁိုဝ်ၼႆ ၽႃႉပၢင်ႇမိူင်းလႅင်းမႃး မၼ်းၵေႃႈ သုၵ်ႈတူဝ်သီၶိင်းမၼ်းဝႃႈ ဢၢပ်ႇၼမ်ႉဢၢပ်ႇၼွင် သုၵ်ႈတူဝ်သီၶိင်းမၼ်း ႁႂ်ႈလီငၢမ်းၼႆ ပတ်းၶဝ်ႈလဝ်ႇၵႂႃႇ ဢွၵ်ႇဝဵင်းၵႂႃႇ ၵႂႃႇၼႂ်းလဝ်ႇၵႂႃႇ ႁႃမွၵ်ႇၵႂႃႇၼႆႉ ၵႂႃႇလႆႈမႃး မွၵ်ႇၽၵ်းၼွႆးဝႃႈ ၶဝ်ႈဝႆးပၢၼ်းၼႆႉ လိူင်လိူင်ဝႃႈၼေႃႈ မွၵ်ႇၽၵ်းၼွႆး သွင်ယၢင်ႇႁၼ် တၢင်းၼႆႉ ၽၵ်းၼွႆး ပေႃးလိူင်ၼႆၼေႃႈ ပိူၼ်ႈၼမ်ႉထုၵ်ႇၼေႃႈ ၼမ်ႉပွတ်းႁွင်ႇၼိုင်ႈ ယၢမ်းၼႆႉ ၽၵ်းၼွႆးဢႃႈ မၼ်းၵေႃႈလႆႈၵိၼ်ၽၵ်းၼွႆးၵႅင် တၢင်းၼႆႉတႄႉ မီးၽၵ်းၼွႆး မီးမၢၵ်ႇယွတ်ႈ မၢၵ်ႇၵေႃႇၶႃႈဝႆႉ ၼေႃႈ မိူၼ်ၼၼ်ၼႃႇ ပိူၼ်ႈႁွင်ႉဝႃႈ ႁိုဝ် မၢၵ်ႇၵေႃႇၶႃႈၼႃႇ မၢၵ်ႇၶိူဝ်ၶိူဝ်ၼႆႉ ၼိုင်ႈၵေႃႉႁွင်ႉၼိုင်ႈမဵဝ်းဢႃႈ မၢၵ်ႇၵေႃႇၶႃႈၵေႃႈဝႃႈ ၵေႃႈႁူႉ မၢၵ်ႇၶိူဝ်ၶိူဝ်ၼႆႉ မၢၵ်ႇၵေႃႇၶႃႈၼႆႉ ၵူၺ်းၼႃႇ ၵမ်ႈၽွင်ႈဝႃႈ မၢၵ်ႇၶိူဝ်ၶိူဝ်ၼႆႉ ႁဵတ်းၸိူင်ႉၼၼ်ၼႃႇ ၼေႃႈ ႁဝ်းလႆႈၵိၼ်ယွတ်ႈမၢၵ်ႇၵေႃႇၶႃႈဝႆႉၼႃႇ ယွတ်ႈၽၵ်းၼွႆး မၼ်းၺႃး တၢင်းၼႆႉ ပိူၼ်ႈဢမ်ႇၽုၵ်ႇၼႃႇ မိူင်းပွတ်းႁွင်ႇၼႆႉ ပိူၼ်ႈၽုၵ်ႇၼမ်ယၢမ်းၼႆႉ မၼ်းၼၢင်းၵေႃႈ ပတ်းလူင်းၶဝ်ႈလဝ်ႇၵႂႃႇ ၵႂႃႇႁႃ ၼေႃႈ ၵႂႃႇၺႃးမွၵ်ႇၽၵ်းၼွႆး ၽၵ်းၼွႆးထိူၼ်ႇ မၼ်းၸိုဝ်ႈမွၵ်ႇၽၵ်းၼွႆး ဢၼ်ပိူၼ်ႈၵိၼ်ၼႆႉၼႃႇ မွၵ်ႇၽၵ်းၼွႆးထိူၼ်ႇၼႆႉ မၼ်းလိူင်ႁၢင်ႈလီဝႃႈ ႁၢင်ႈလီဝႃႈ သီၶမ်းဢႃႈၼႃႇ မၼ်းၵေႃႈ ပဵၼ်ႁိုဝ်ၵေႃႈယဝ်ႉၵႂႃႇၼႆ မၼ်းၵေႃႈ ၵႂႃႇပဵၼ်မွၵ်ႇၽၵ်းၼွႆး လိူင်လိူင်ဢႃႈၼႃႇ ႁၢင်ႈလီၵေႃႈႁၢင်ႈလီၼေႃႈ ပေႃးပဵၼ်ယဝ်ႉၼႆ မၼ်းၵေႃႈဢဝ်တွင်ႈပႅင်းၼႆ ဢဝ်တွင်ႈပႅင်းၼႆ ၶွပ်ႇလူင်းဢွၵ်ႇလဝ်ႇမႃးဝႃႈ ဢူဝ်ႈ ၼၢင်းတုၵ်ႉၵတႃႇ တေၵႂႃႇလူႇ တၢင်းၵိၼ်တၢင်းယမ်ႉ ၼေႃႈ ၶႄႉသွမ်း ၶႄႉပွႆႇ ပေႃးၸဵၼ်ႇ ဢေႃႇၸႃႇဢႃႇႁၢၼ် ၸိူင်ႉပိူၼ်ႈၵေႃႈ ဢမ်ႇမီးသင် ၵူၺ်းၼႃႇ ဢဝ်မွၵ်ႇႁေ ၵႂႃႇလူႇၵႂႃႇ ၼႆဝႃႈ ၼေႃႈ။ ၵူၼ်းမီးၸႂ်လီၼႆႉ တၢင်းလီၼႆႉ ၸွင်ႇလႆႈငၢႆႈ လႆႈငၢႆႈၼေႃႈ။ တေဝႃႈ တၵ်းၼမ်ႉႁေ ၵႂႃႇလူႇၼႆႉ ၸၵ်းမီးဢၼ်တၵ်းၼမ်ႉႁေ ယၢပ်ႇၼေႃႈ တေလႆႈႁႃႁိမ်ပုင်ႇပိူၼ်ႈၼႃႇၼေႃႈ ယၢပ်ႇပိူၼ်ႈၼႃႇ။ ယွၼ်ႉၼၼ်ၼႆႉ မၼ်းၵေႃႈ ၵႂႃႇႁႃမွၵ်ႇၼႂ်းလဝ်ႇ ပေႃးႁႃလႆႈ ပေႃးၼႆၵေႃႈ မွၵ်ႇၽၵ်းၼွႆး ဢၼ်ၼိုင်ႈဢၼ်ၼၼ်ႉ ဢဝ်တွင်ႈဢၼ်ပႅင်းၼႆႉ ယဝ်ႉလႄႈ မၼ်းၵေႃႈႁွပ်ႇႁေ မိူဝ်ႈၼႆႉ ၼၢင်းတုၵ်ႉၵတႃႇၵေႃႈ တေလႆႈႁဵတ်းၵုသူဝ်ႇ ၸဵမ်ပိူၼ်ႈၼႃႇ ၼႆ ၸူမ်းဝႃႈၼႆ မၼ်းၸူမ်း။ ၼၢင်းတုၵ်ႉၵတႃႇၵေႃႈ တေလႆႈလူႇလႆႈတၢၼ်း ၸဵမ်ပိူၼ်ႈၼေႃႈ၊ ဢမ်ႇလႆႈလူႇသွမ်း ၶႂ်ႈၵႂႃႇပေႃးၸဵမ်ၼွင်ႉၸဵမ်ပီႈၼွင်ႉ ပွၵ်ႉသွင်ၶဝ်ၼမ်ႉၸၢင်ၵေႃႈ မၼ်းလႆႈၵႂႃႇလူႇ မွၵ်ႇၽၵ်းၼွႆးဢဝ်ၵႂႃႇ ၼေႃႈ။ ႁဵတ်းၸိူင်ႉၼႆႁေႃႈ ဢၽေႇ ဢႃႇယုင်ႇပိဝ် ၽြႃးလူင်မႃးဝႃႈ ၼၢင်းတုၵ်ႉၵတႃႇ မိူဝ်ႈၼႆႉ တေလႆႈႁဵတ်းၵုသူဝ်ႇဝႃႈၼႆ မၼ်းၸူမ်းဝႃႈ ၸူမ်းႁဝ်း ၼႂ်းဢူၵ်းၼႂ်းၸႂ်ၼႆႉ ပႆတၢင်းၼႆႉ ႁၢင်ႈၼင်ႈလိၼ်မိူင်း ပေႃးဢူၼ်ႈယုင်ႈယုင်ႈဝႃႈ မၼ်းၸူမ်းၼႃႇ လီဢၢမ်းဢႃႈၼႃႇ။ မၼ်းၼၢင်းၵေႃႈ ဢွၵ်ႇလဝ်ႇမႃး၊ ပေႃးမၼ်းမူၼ်ႉဢွၵ်ႇယုင်ႈမႃး ပေႃးၼႆ ၵႃႈတီႈ ပေႃးဢယၢင်ႇၵႄႈလႅၼ်လဝ်ႇၼႆႉ မၼ်းတေမီးတၢင်းၼႆႉၼႃႇ။ ပေႃးမၼ်းမူၼ်ႉဢွၵ်ႇယုင်ႈမႃး ၵႃႈတီႈဢၼ်မၼ်းတေမူၼ်ႉဢွၵ်ႇမႃး ႁၼ်မီးဝူဝ်းမႄႈ မႄႈလုၵ်ႈဢွၼ်ႇ ဢၼ်လုၵ်ႈဢွၼ်ႇလဵၵ်ႉၼႃႇ လုၵ်ႈဢွၼ်ႇလဵၵ်ႉလဵၵ်ႉၼႃႇ မီးဝူဝ်းမႄႈတူဝ်တိုၵ်ႉၵိၼ်ယိူဝ်ႈ မၼ်းၼၢင်းမူၼ်ႉဢွၵ်ႇလဝ်ႇမႃး ၶဝ်မႃး ဝူဝ်းၵေႃႈထၢင်ႇဝႃႈ ပဵၼ်သိူဝ်တေမႃးဢဝ်လုၵ်ႈၼႆ တူၵ်းၸႂ်လႅၼ်ႈၽၢင်ႉပၼ် ၼၢင်းၵေႃႉၼၼ်ႉၼႃႇ ၼေႃႈ။ မၼ်းဢမ်ႇတၼ်းႁူႉတူဝ်တီႈပိူၼ်ႈ မူၼ်ႉဢွၵ်ႇယုင်ႈမႃး တီႈၶွင်ဝူဝ်းမႄႈ လႅၼ်ႈၽၢင်ႉပၼ်မႃးၼႆၵေႃႈ မႃးၵႂႃႇတွင်ႉထွင်ႈပၼ်ဢူၵ်းၼႆၵေႃႈ လူၵ်ႉတၢၵ်ႇႁၢႆႁေ တၢႆငႅၼ်ႈၶဵဝ်ၼၼ်ႉၼေႃႈ။ တၢႆငႅၼ်ႈၶဵဝ်ဝႃႈ ထၢင်ႇဢိတ်း တၢင်းတၢႆၼႆႉၵေႃႈ တူၺ်းလူး ပေႃးထၢင်ႇၵဵပ်းလႆႈၵၢင်တၢင်းဢေႃႈ။ ပေႃးမၼ်းၶႂ်ႈတၢႆမႃး ငၢႆႈငၢႆႈၸွင်ႇငၢႆႈ လီဢၢမ်းဝႃႈ လီဢၢမ်းဝႃႈၼႃႇ ထၢင်ႇဢိတ်းၼႃႇ မၼ်းၵေႃႈထၢင်ႇဢိတ်း ႁူႉဢိတ်း ဢၵျွင်းၵၼ်ၼႆႉ မီးဝူဝ်းမႄႈ မၼ်းၵေႃႈႁူႉ မူၼ်ႉဢွၵ်ႇယုင်ႈမႃးၼေႃႈ။ ၶွင်ဝူဝ်းမႄႈၵေႃႈ ႁူႉၼႃႇ မၼ်းၶႅၼ်လုၵ်ႈမၼ်းၸိူင်ႉၼၼ်ၼႃႇ။ ထၢင်ႇဝႃႈပဵၼ်သိူဝ်ႁႃႉ ယင်းတေမႃးဢဝ်လုၵ်ႈမႃးၼႆၼၼ်ႉၼႃႇ မၼ်းၵေႃႈၶႅၼ်မၼ်းၼႃႇ။ ပေႃးၶူဝ်းၶႃႈဢွၵ်ႇမႃး မၼ်းတူၵ်းၸႂ်ဝႅၼ်ၽၢင်ႉႁိုဝ်လဵဝ်။ ဢဝ်တေႃႇၵေႃႈ ဢဝ်တေႃႇပၼ်ဢူၵ်း ၽၢင်ႉပၼ်ဢူၵ်း မၼ်းၵေႃႈ မၼ်းၼွၼ်းတၢၵ်ႇႁႆႈ တၢႆငႅၼ်ႈၶဵဝ် ႁိမ်းၽင်ႇတၢင်းဢဝ်ၼႃႇ။ ပေႃးမၼ်းတၢႆၵႃႈၼၼ်ႉ ပေႃးၼႆၵေႃႈ လီဢၢမ်းဝႃႈ လီဢၢမ်း ၶွင်မၼ်း ဢႃႇယု ဢယု ၽလႃႉ ဢွၵ်ႇမႃး ဢမ်ႇၸႂ်ႈႁႃႉ။ ၸႂ်မၼ်းၼႆႉၼႃႇ ၸေႇတၼႃႇမၼ်း သတ်ႉထႃႇမၼ်း မီးဝႆႉဢႃႈ။ ၼၢင်းတုၵ်ႉၵတႃႇ မိူဝ်ႈၼႆႉ တေလႆႈၵႂႃႇလုၵ်ႇမွၵ်ႇ တီႈၽြႃးပဵၼ်ၸဝ်ႈဢႃႈ ၼႆ။ ဢႃႇယု ဢယု ၽလႃႉ ဢွၵ်ႇမႃး ပႆတၢင်းၼင်ႇႁိုဝ် မိူင်းပေႃးဢုၺ်ႇယုင်ႈယုင်ႈၼႆႉ မၼ်းၸူမ်းၼႃႇ ပီႇတိမႃးၼႆႉၼႃႇ။ ႁဵတ်းၸိူင်ႉၼႆ ပေႃးဝူဝ်းတေႃးတၢႆၵေႃႈၼႆၵေႃႈ မိူၼ်ၸိူင်ႉၵူၼ်းၵေႃႉၼွၼ်းလပ်းသေ တိုၼ်ႇမႃး ၽိူဝ်ႇတိုၼ်ႇမႃးၵႂႃႇ မီးယူႇမိူင်းၽီပုၼ်ႉ သမ်ႉၵႂႃႇပဵၼ်ၵႃႈလႂ်ၼႆ ၵႂႃႇပဵၼ်ၼႂ်းမူႇၸုမ်းၶုၼ်သိၵျႃး။ ၶုၼ်သိၵျႃးဝၼ်းၼၼ်ႉႁမ်ႉ လုၵ်ႉဢဝ်ၵႃႈတီႈႁၢင်ႈႁေႃမၼ်းႁေ တၢင်းၸိူင်ႉတၢင်းၼၢင်းမၼ်းႁေၼႃႇ ဢမ်ႇပေႃးဢုပ်ႉၼႃႈဢုပ်ႉလင်ဢွၵ်ႇမႃး တဵမ်တၢင်းဢွၵ်ႇမႃး တေၵႂႃႇလႄႇသူၼ်ၼၼ်ႉတဝုၼ်ႇဢူးယဵၼ်ဝႃႈ ၶုၼ်သိၵျႃး ၼေႃႈ။ မၼ်းဢဝ်ယူႇလူၺ်ႈလွင်ႈသုင်သုင်ႁေ မုင်ႈတူၺ်းတၢင်းၼႃႈၵေႃႈႁၼ် မုင်ႈတူၺ်းတၢင်းလင်ၵေႃႈႁၼ် သုတ်းသၢႆႁူသၢႆတႃ ၸိူင်ႉၼင်ႇၼႆၼႃႇ ၼမ်တႄႉတႄႉ။ ႁဵတ်းၸိူင်ႉၼႆ ဢဝ်ၸွႆႈယၢၼ်ၶုၼ်သိၵျႃးၼမ်တႄႉ။ ၼၢင်းၵေႃႉၼႆႉ ပေႃးမၼ်းတၢႆၵႃႈၼၼ်ႉ ပေႃးၼႆၵေႃႈ ပေႃးမိုၼ်းတႃမႃး မိူၼ်ၸိူင်ႉၵူၼ်းၸၢႆးၵေႃႉၼွၼ်းလပ်းႁေ တိုၼ်ႇမႃးၸိူင်ႉၼၼ်ၵေႃႈ ၵႂႃႇမီးယူႇၼႂ်းဢလုမ်းဢလၢင်း ၼႂ်းဢၶျူၺ်ႇယၢၼ်ၶုၼ်သိၵျႃးၼႆႉၼႃႇ ၼေႃႈ ၵႂႃႇၽုတ်းႁႂ်ႈၵႃႈၼၼ်ႉၼမ်လဵဝ်။ လီဢၢမ်းၸၢင်ႈ မိူင်းသိၵျႃးၼႆႉ မၼ်းၸဝ်ႈဝႃႈ ယူႇၼႂ်းတွင်ႉ 9 လိူၼ် 10 လိူၼ် ၸင်ႇႁႂ်ႈၵိူတ်ႇၸိူင်ႉမိူင်းၵူၼ်းၼႆ ဢမ်ႇၸႂ်ႈႁူင်ႇ။ ၶဝ်ၼႆႉ ဢေႃးပပႃႇတိၵပတိသၼ်ႇထေႇၼႆႉၼႃႇ ပေႃးတၢႆၵႃႈၼႆႉၵေႃႈ ပေႃးပဵၼ်ႁၢင်ႈပဵၼ်တူဝ်ၵမ်းလဵဝ်။ ပေႃးပဵၼ်ၼၢင်းယိင်းၼႆႉ ဢသၢၵ်ႈ 16 17 ဢသႅၼ်းဢယွႆႇမွၵ်ႈၼၼ်ႉၵေႃႈ ပေႃးပဵၼ်ႁၢင်ႈပဵၼ်တူဝ်ၵမ်းလဵဝ်။ ပေႃးပဵၼ်ၵူၼ်းၸၢႆးၵေႃႈၼႆႉ ဢသၢၵ်ႈ 17 18 ပၢၼ်မၢဝ်ႇဢႃႈၼႃႇ ၵေႃႈပေႃးပဵၼ်ႁၢင်ႈပဵၼ်တူဝ်ၵမ်းလဵဝ်ၼႆႉ။ ၵူၼ်းတူၵ်းငရၢႆးၶဝ်ၸိူဝ်းၼႆႉ မိူၼ်ၼႆ ပေႃးတၢႆၵႃႈၼႆႉၼႆၵေႃႈ ပေႃးၼႂ်းမွၵ်ႈၶၢင်ၵမ်းလဵဝ်ၼႆႉ ၵႂႃႇပဵၼ်ၵူၼ်းၼႆႉ လုၺ်းလုၺ်းမႃး ၼႂ်းမွၵ်ႈၶၢင်ၵမ်းလဵဝ်။ ပေႃးတၢႆပဵၼ်ၽဵတ်ႇ ပေႃးၼႆၵေႃႈ ပေႃးတၢႆၼႆၵေႃႈ ပဵၼ်ၽဵတ်ႇၵမ်းလဵဝ်ၼႆႉ တူၺ်းဢေႃႈ မၼ်းပေႃးလွၵ်ႇဢဝ်ၵမ်းလဵဝ် ၸွင်ႇၸႂ်ႈ ၸွင်ႇသူယၢမ်ႈယိၼ်းၽဵတ်ႇဢေႃႈ။ ၼႆႉၼေႃႈ ပေႃးတၢႆပဵၼ်ၽဵတ်ႇၼႆၵေႃႈ မၼ်းပႂ်ႉ 9 လိူၼ် 10 လိူၼ် ၼႆႉ ပေႃးပဵၼ်ၵူၼ်းႁဝ်းၼႆႉ ယူႇၼႂ်းတွင်ႉ 9 လိူၼ် 10 လိူၼ် ၸင်ႇၵွႆႈၵိူတ်ႇၼႆၼႆႉ။ ႁႃႉ ၽဵတ်ႇၼႆႉ မၼ်းၸႂ်ႈၸိူင်ႉၼၼ် ပေႃးတၢႆပဵၼ်ၽဵတ်ႇၵေႃႈ တိုၼ်းပဵၼ်ၵမ်းလဵဝ် ၼႆႉဢႃႇမႃးၼႃႇ။ တူၺ်းဢဝ် ၵမ်ႈၽွင်ႈ တၢင်းၼႆႉ ၵူၼ်း 7 ဝၼ်း ၵူၼ်းမႃးလွၵ်ႇဢဝ်ၼႃႇ ၵမ်ႈၽွင်ႈ ၵမ်းမႃးပွႆႇဢၢႆတူႇဢၢႆၼဝ်ႈမီးဝႃႈ ၵမ်းမႃးတွႆႇတူၵ်းတွႆႇတၵ်ႉဝႃႈ ၼႆမီးယူႇၼေႃႈ။ ၵမ်းယိၼ်းၼႆႉ ၸႂ်ႈၼႆႉ ပေႃးပဵၼ်ၽဵတ်ႇ ပေႃးၼႆၵေႃႈ ၽဵတ်ႇၼႆႉၵေႃႈ မိူၼ်ၼၼ်ၼႃႇ ပဵၼ်တူဝ်ပဵၼ်ႁၢင်ႈၵမ်းလဵဝ်ဢႃႈ။ ၵူၺ်းၼႃႇ ပေႃးဝႃႈၵႂႃႇပဵၼ်ၽဵတ်ႇ ပေႃးၼႆ ၶဝ်မီးၵမ်ႇမသဵတ်ႉၵိဝႃႈ ၶဝ်မီးတၶူဝ်း ပေႃးၶႂ်ႈပိူၼ်ႈႁၼ် ပိူၼ်ႈၸင်ႇတေႁၼ် ပေႃးၶဝ်ဢမ်ႇၶႂ်ႈပိူၼ်ႈႁၼ် ဢမ်ႇႁၼ် ၽဵတ်ႇၼႆႉၼႃႇ ဢမ်ႇႁၼ်လႆႈ။ မၼ်းလွၵ်ႇဢဝ်ၵႂႃႇ တူၵ်းတူၵ်းတၵ်းတၵ်း ပေႃးႁဝ်းဢမ်ႇႁၼ်တူဝ် ႁဵတ်းၼၼ်ၼႆႉ ဢမ်ႇပဵၼ်ၼေႃႈ။ မၢင်ပွၵ်ႈ ႁဝ်းတူၺ်းၼႂ်းၽဵတ်ႉၼၼ်ႉ ပိူၼ်ႈႁၢင်ႈၵႅမ်ႇမရႃႇဝႆႉၼၼ်ႉၼႃႇ ၽဵတ်ႇလွၵ်ႇၼၼ်ႉ မၢင်ပွၵ်ႈမႃးဢီး တၢင်ႇၼင်ႈဝႃႈ ၸပွႆးဝႃႈ ၸိူင်ႉၼႆ ဢီးၵႂႃႇဢီးမႃး ၶၢႆႉဢႃႈၶၢႆႉမႃး မီးယူႇၼေႃႈ။ ဢမ်ႇႁၼ်တူဝ် မီးတၢင်ႇဝႆႉ ပဵၼ်ၸိူင်ႉၼၼ်ၼႃႇ။ ၽဵတ်ႇၼႆႉ တေႃႇၵႅမ်ႇမရႃႇ တမ်းႁၼ်လႆႈဢႃႈ ဢမ်ႇႁၼ်လႆႈၼေႃႈ။ ပေႃးၶဝ်ၶႂ်ႈပၼ်ႁၼ် ႁဝ်းႁၼ်လႆႈယူႇၼႆႉ ၶဝ်မီးတၶူဝ်း တၶူဝ်းၼႆႉ ပေႃးဝႃႈပဵၼ်ၽဵတ်ႇ ပေႃးၼႆ တိုၼ်းမီးၵမ်းလဵဝ် တီႈဢၼ်ၼႆႉ မၼ်းမိူၼ်ၸိူင်ႉမႅင်းႁိင်ႇႁွႆးၼႃႇ။ ပေႃးပဵၼ်မႅင်းႁိင်ႇႁွႆး ပေႃးၼႆ ၾႆးတွင်ႉၼႆႉတႄႉ တိုၼ်းဢွၵ်ႇမႃးၵမ်းလဵဝ် ၶဝ်ဢမ်ႇလႆႈသိသႂ်ႇပၼ် ပဵၼ်ပႃးမႃး ၵိူတ်ႇပႃးမႃးႁဵတ်းၼႆ။ ၼၢင်းၼၼ်ႉၵေႃႈ ပေႃးမၼ်းတၢႆၵႃႈၼႆႉ ပေႃး ၵႂႃႇပဵၼ်ဢဝ်ၼႂ်းဢလုမ်းဢလၢင်း ၶုၼ်သိၵျႃးႁဝ်းလႄႈ ၼေႃႈ သမ်ႉၵႂႃႇပဵၼ်ၼၢင်းၽီဝႃႈ။ ဢႃးလူဝ်း ပေႃးႁဵတ်းၸိူင်ႉၼၼ်ဝႆႉ ၼၢင်းၽီပေႃႇမႂ်ႇၼၼ်ႉၼႃႇ ဢူႈဢၢႆသၢႆငဝ်းမၼ်းၵေႃႈ ႁိူဝ်ႈႁေပိူၼ်ႈ၊ တူဝ်ၶိင်းမၼ်းၵေႃႈ ႁၢင်ႈလီသေပိူၼ်ႈ ႁဵတ်းၼႆဢေႃႈ။ တူဝ်ၶိင်းမၼ်းၼႆႉ ပဵၼ်သီၶမ်း သီၶမ်း မွၵ်ႇၽၵ်းၼွႆး ပဵၼ်သီၶမ်းလႄႈ ယၢမ်ႈႁၼ်ဝႃႈ လိူင်လိူင်ၼႃႇ မွၵ်ႇၽၵ်းၼွႆးၼႆႉ ပဵၼ်သီၶမ်း။ ဢၼ်မၼ်းၼၢင်းတေၵႂႃႇလူႇၼၼ်ႉၵေႃႈ မၼ်းၵေႃႈလႆႈၸႂ်ၼႆႉ တေၵႂႃႇလူႇ။ ၽိူဝ်ႇထိုင်တီႈမၼ်းၼၢင်းတၢႆၵေႃႈ ပဵၼ်ၼၢင်းၽီဢႃႈ။ သီတူဝ်မၼ်းၼၢင်းၼႆႉၵေႃႈ ပဵၼ်သီၶမ်း၊ ၵူႇမၼ်း တီႈၼင်ႈမၼ်း ဢၼ်ပဵၼ်သင်မၼ်းၸိူဝ်းၼႆႉၵေႃႈ ပဵၼ်ၶမ်းမူတ်းဝႃႈၼႆ ၼၢင်းၵေႃႉၼႆႉဢႃႈ ၼေႃႈ။ ဢၼ်ပဵၼ်ၽယၢၵ်ႈတၢင်းသႃႇမၼ်း ဢၼ်ႁွႆႈဢၼ်တိုဝ်းမၼ်း သင်မၼ်းၸိူဝ်းၼႆႉၵေႃႈ ပဵၼ်ၶမ်းသဵင်ႈ ၼေႃႈ။ ဢူႈဢၢႆသၢႆငဝ်းတူဝ်မၼ်းၼႆႉၵေႃႈ မိူၼ်ၸိူင်ႉသီၶမ်းမွင်ႁိူဝ်ႈ လိူင်ၵိုၼ်းၼၼ်ႉဝႃႈ မိူၼ်ၸိူင်ႉၼၼ်ဝႃႈ။ ၶုၼ်သိၵျႃးၼႆႉ ယူႇၼႂ်းလေႃႉမၼ်းၼႆႉတူၺ်း ဢူဝ်း ၼၢင်းၽီၵေႃႉၼႆႉ ပေႃႇမႂ်ႇၼႆ ၼႆဝႃႈၼႃႇ။ ဢူႈဢၢႆသၢႆငဝ်းၵေႃႈ ႁိူဝ်ႈပိူၼ်ႈ။ မိူင်းၽီၼႆႉ မၼ်းယူႇငဝ်းလိူၼ် ငဝ်းလၢဝ် ငဝ်းဝၼ်း ၸိူင်ႉႁဝ်းၼႆႉ။ မိူင်းၽီ မိူင်းၵူၼ်းၼႆႉ ႁဝ်းႁူမ်ႈလိူၼ်ႁူမ်ႈဝၼ်းၵၼ်ၵူၺ်း ၼေႃႈ ႁူမ်ႈၵၼ်။ ပေႃးႁူမ်ႈၵၼ် ပေႃးၼႆ ၶဝ်ၵေႃႈမိူၼ်ႁဝ်းၵူၺ်းလူး၊ ၵမ်းလိူၼ်လွင်ႈ ၵမ်းလိူၼ်မႂ်ႇ မိူၼ်ႁဝ်းၵူၺ်းလူး။ ၼႆႉ မၼ်းႁူမ်ႈလူး။ ၼၼ်ႉၸင်ႇဝႃႈ 1 ဝၼ်းမိူင်းၽီ 100 ပီမိူင်းၵူၼ်းၼႆႉ ယွၼ်ႉပိူဝ်ႈႁူမ်ႈလိူၼ်ႁူမ်ႈဝၼ်းၵၼ်။ မိူင်းၽီၼႆႉ ဢႃႇယုၶဝ်ၵေႃႈယၢဝ်းယဝ်ႉ။ ၵၢင်ဝၼ်းၶဝ် ၶဝ်ယူႇၸွမ်းမၼ်း ၶဝ်ၼႆႉ ၶဝ်ယူႇၸွမ်း ယၢင်ႇၼၼ်ၼႃႇ ငဝ်းတူဝ်ၽႂ်ငဝ်းတူဝ်မၼ်းဝႆႉ။ မိူၼ်ၸိူင်ႉမႅင်းႁိင်ႇႁွႆႈ ဢဝ်ဝႃႈမၼ်းၵႆၼၼ်ႉ မႅင်းႁိင်ႇႁွႆႈၵေႃႈ ယူႇၽႂ်ၽႂ်ၽႂ်မၼ်းဝႆႉၼႃႇ ၶဝ်ဢမ်ႇၸွၼ်ႈၵၼ်ၼေႃႈ။ ၼႆႉ မိူၼ်ၼႆ ဢူႈဢၢႆသၢႆငဝ်း ၶုၼ်ၽီၶဝ်ၼႆႉၵေႃႈ ၵမ်ၵုသူဝ်ႇၶဝ်ဢႃႈ။ မိူဝ်ႈၶဝ်ႁဵတ်းၵုသူဝ်ႇၼၼ်ႉ ပေႃးဝႃႈ ၸေႇတၼႃႇသတ်ႉထႃႇၶဝ်ႁႅင်း ပေႃးၼၼ်ၵေႃႈ ဢူႈဢၢႆသၢႆငဝ်းၶဝ်ႁႅင်း ၽိူဝ်ႇႁႅင်း။ ပေႃးဝႃႈ ၸေႇတၼႃႇသတ်ႉထႃႇၶဝ်ဢမ်ႇပေႃးႁႅင်းၼႆၵေႃႈ ဢူႈဢၢႆသၢႆငဝ်းၶဝ်ၵေႃႈ ဢမ်ႇပေႃးႁိူဝ်ႈႁႅင်း ၼႆၼႆႉ။ ပေႃးဝႃႈ တေႃႇတႄႉတၢၼ်ႇတၢၼ်ႇၵူၺ်းၼႆၵေႃႈ ဢူႈဢၢႆသၢႆငဝ်းၶဝ်ၵေႃႈ တေႃႇတႄႉတၢၼ်ႇတၢၼ်ႇၵူၺ်း တေႃႇတႄႉလႅင်းၵူၺ်း။ ပဵၼ်ၸိူင်ႉၼၼ်ၼႃႇ မၼ်းမိူၼ်ၵၼ်ဝႃႈၼႆ။ ဢၼ်ၼၢင်းၼႆႉ ၶွင်ၸေႇတၼႃႇမၼ်းႁႅင်း ၸွင်ႇႁႅင်း မၼ်းၼွၼ်းလပ်းတင်းၶိုၼ်းၼႃႇ ၼေႃႈ။ ၶမ်ႈဝၼ်းၽိတ်းၼႆႉ မိူဝ်ႈၽုၵ်ႈၼႆႉ ပိူၼ်ႈတေပဵၼ်ဝႆးမူၼ်းပွႆးတၢင်ႇထီးဝႆႉၼႆ ၵူၼ်းမိူင်းယႃႇၸၵျူဝ်ႇၶဝ် ပိူၼ်ႈတေဢွၼ်ၵၼ်ၵႂႃႇႁဵတ်းၵုသူဝ်ႇတၢင်းဝဵင်းဝႆႉၼႆ ၵဝ်တေၵႂႃႇႁဵတ်းသင်ၼႆ မၼ်းဝူၼ်ႉ ၼွၼ်းဢမ်ႇလပ်းဢႃႈ။ ပဵၼ်ႁိုဝ်ၵေႃႈယဝ်ႉဝႃႈ ၼႆဝႃႈၼေႃႈ။ ၼၢင်းတုၵ်ႉၼၢင်းယၢင်ႈၼၢင်းၽၢၼ် မိူဝ်ႈၽုၵ်ႈမႃး သုၵ်ႈၼမ်ႉ ဢၢပ်ႇၼမ်ႉသုၵ်ႈတူဝ် သီၶိင်းႁဵတ်းလီငၢမ်း ဢဝ်ၵႂႃႇႁႃမွၵ်ႇႁႃတွင်မႃးလူႇၵေႃႈ ပဵၼ်တႃႇၼႃႈယူႇဝႃႈ ဝႃႈၼႃႇ။ မီးၸႂ်လီ ၼေႃႈ။ မၼ်းတေၵႂႃႇႁႃမွၵ်ႇႁႃတွင် ဢၢပ်ႇၼမ်ႉသုၵ်ႈတူဝ် သီၶိင်းလီငၢမ်းဢၼ်ၼၼ်ႉ ၼေႃႈ။ ၶူဝ်းတႄႉ လၢႆလၢႆယူႇ မၼ်းမီးမႃးလၢႆလၢႆၼႃႇ ၼေႃႈ။ ၵွႆးႁဵတ်းၸိူင်ႉၼၼ်ၼေႃႈ ၼႆ မၼ်းၵႂႃႇႁႃမွၵ်ႇႁႃတွင် ၼေႃႈ။ ဢေႃႈ ၼၢင်းတုၵ်ႉၵတႃႇ ၼၢင်းၽၢၼ် တေလႆႈၵႂႃႇလူႇၽြႃးပဵၼ်ၸဝ်ႈဢႃႈ မိူဝ်ႈၼႆႉ တူၺ်းလူး မွၵ်ႇၽၵ်းၼွႆႉၵေႃႈ ႁမ်ႉႁၢင်ႈလီ လိူင်ႈလီၼႃႇ ၼႆ မၼ်းဝႃႈၼေႃႈ မၼ်းလႆႈၸႂ်ၼႃႇဝႃႈၼေႃႈ။ ဢႃႇယုင်ႇၵိဝ်ႇ ႁွင်ႇတၢင်းပႅၼ်ႇတွင်ႉ မၼ်းလႆႈဢွၵ်ႇမႃး တေၵႂႃႇလူႇၽြႃး တၢင်းဢမ်ႇတၼ်းထိုင်ၽြႃး ၸွင်ႇတၼ်းထိုင် ဢမ်ႇတၼ်းထိုင် ဢမ်ႇတၼ်းလႆႈလူႇထိုင်တိၼ်ထိုင်မိုဝ်းၸိူင်ႉ ၸဝ်ႈတႃႇၼၶဝ်မိူဝ်ႈၼႆႉ ၸဝ်ႈတႃႇၼၶဝ်မိူဝ်ႈၼႆႉ လႆႈလူႇထိုင်ၼႂ်းတိၼ်ၼႂ်းမိုဝ်းတႄႉၼႆႉ သွမ်းၽြႃးၵေႃႈလႆႈၵႃႈဝႃႈ ဢမ်ႇၸႂ်ႈ သွမ်းသင်ႇၶႃႇၵေႃႈလႆႈၵႃႈဝႃႈ သွမ်းယေႃးၵီႇၵေႃႈလႆႈၵႃႈဝႃႈ ၼေႃႈ။ ၸုမ်းထမ်ႇမမိတ်ႉသူၺ်ႇ ဝေႇယႃႇဝိတ်ႉၸၶဝ်ၵေႃႈ လႆႈလဵင်ႉလူမူၺ်ႉၸူၺ်းဢႃႈ ဢမ်ႇၸႂ်ႈ။ ဢၼ်ၼၼ်ႉ မၼ်းၼၢင်းၼႆႉ ဢမ်ႇတၼ်းလႆႈလူႇထိုင်တိၼ်ထိုင်မိုဝ်းၸိူင်ႉၼႆ လီဢၢမ်းဢႃႈၼႃႇ။ ပေႃးတေႃႇတၢႆယဝ်ႉၼႃႇ ထိုင်ၵၢင်တၢင်းမၼ်း ဢမ်ႇတၼ်းၶဝ်ႈဝဵင်း တၢႆၼွၵ်ႈဝဵင်းမူတ်းၼေႃႈ။ ပေႃးႁဵတ်းၸိူင်ႉၼႆ ပေႃးၼႆၵေႃႈ ၶွင်ၵေႃႈပဵၼ်ဢဝ်ၼေႃႈ။ ဢလူမ်းဢလၢင်း ၶုၼ်သိၵျၢင်ႉ ၶုၼ်သိၵျၢင်ႉၼႆႉ ႁၼ်ဢေႃႈ ဢူဝ်း ၼၢင်းၽီၵေႃႉၼႆႉ ပေႃးမႂ်ႇၼႆ တူၺ်းလူး ဢူႈဢၢႆသၢႆငဝ်းမၼ်းၼၢင်းၵေႃႈ ပဵၼ်ၶမ်းလၢႆလၢႆ မိူၼ်ၸိူင်ႉသီၶမ်း ၼေႃႈ တူဝ်ၶိင်းမၼ်း ႁၢင်ႈၽၢင်မၼ်းၼၢင်းၵေႃႈ မိူၼ်ၶမ်း ၶူဝ်းၼုင်ႈၶူဝ်းဝႆမၼ်းဝႃႈ ၽယၢၵ်ႈတၢၼ်းသၢမ်မၼ်းၵေႃႈ သီၶမ်းၼႆႉဢွၵ်ႇမူတ်း တူဝ်ၶိင်းမၼ်းၵေႃႈ ႁိူဝ်ႈပိူၼ်ႈဝႃႈ ၼေႃႈ ဢူႈဢၢႆသၢႆငဝ်းမၼ်းၼၢင်းၼႆႉ ႁိူဝ်ႈပိူၼ်ႈ တူဝ်ၶိင်းမၼ်းၵေႃႈ ဢမ်ႇသုင် ဢမ်ႇတႅမ်ႇ ဢမ်ႇယွမ်း ဢမ်ႇပီး ၼေႃႈ ယူႇၽၢႆႇလႂ်တူၺ်းၵေႃႈ တိုၼ်းႁၢင်ႈလီဝႃႈ တူဝ်ၶိင်းၼႆႉ ႁၢင်ႈလီ ႁဵတ်းၼႆၼေႃႈ သီတူဝ်သီၼႆႉမၼ်းၵေႃႈႁၢင်ႈလီ ၼႃႈမၼ်းၵေႃႈပၢင်ႇ တႃမၼ်းၵေႃႈသႂ်ဝႃႈၼႆ ၶွင်ၸေႇတၼႃႇၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးၸေႇတၼႃႇႁဝ်းၸီႈ ပေႃးၼႆ တူၺ်းၼႃႈတႃႁဝ်းၵေႃႈ သွင်ၸီႈ ဢူဝ်း ႁူဝ်ၸူမ်းၸူမ်း ၵူၼ်းၸေႇတၼႃႇလီၼၼ်ႉၼႃႇ တူၺ်းလႃႈ ၵူၼ်းႁဵတ်းၵၢၼ်တၢင်းလီၼႃႇ ၼေႃႈ ပေႃးႁဵတ်းႁႅၼ်းလူႇႁႅၼ်းတၢၼ်း ပေႃးၼႆ ပိူၼ်ႈတူၺ်းၼႃႈၸဝ်ႈတႃႇၼႃႇၼၼ်ႉ တၢင်း သွင်ၸႂ် ပေႃးၶဝ်ႈမႃးၼႆ ပိူၼ်ႈတူၺ်းၼႃႈၸဝ်ႈတႃႇၼႃႇ ဢူဝ်း ပေႃးၸဝ်ႈတႃႇၼႃႇ ၼႃႈဢူဝ်း ၸီႈမူၺ်ႇသူၺ်ႇဢွၵ်ႇဝႆႉ ႁူဝ်မူၼ်ႈၸူမ်းၸူမ်းဢွၵ်ႇၼေႃႈ ဢဝ်ယုမ်ႉမူၺ်ႇသူၺ်ႇဢွၵ်ႇဝႆႉ မႃးၶႃႈ မႃးၶႃႈ ၵိၼ်ၶႃႈ ၵိၼ်ၼမ်ၼမ်ၶႃႈ ၵိၼ်လွႆးလွႆးၶႃႈ ဢဝ်ထႅင်ႈၶႃႈ ယႃႇပေဢၢၼ်းၼႃႇၶႃႈ ၼႆၸွင်ႇဝႃႈ ထွမ်ႇသဵင်မၼ်းၵေႃႈ လီထွမ်ႇၵမ်းလဵဝ်၊ တူၺ်းၼႃႈတႃမၼ်းၵေႃႈ လီၵျီႇညူဝ်ဝႆႉၵမ်းလဵဝ် ႁဵတ်းၼႆၼႆႉၼေႃႈ။ တၢင်းႁဵတ်းတၢင်းသၢင်ႈမၼ်းၵေႃႈ လီတူၺ်း၊ ထွမ်ႇသဵင်ဢုပ်ႇသဵင်လၢတ်ႈမၼ်းၵေႃႈ လီထွမ်ႇ ႁဵတ်းၼႆ။ တူၺ်းၼႃႈတႃမၼ်းၵေႃႈ တိုၼ်းႁၢင်ႈလီ။ ၵူၼ်းၸေႇတၼႃႇလီၼႆႉ ဢၢၼ်းၸႃႉၼႃႇ ၸႂ်ၼႆႉပဵၼ်ၼႃႇ။ ၸႂ်ႁဝ်းၸီႈၸိူင်ႉၼႆၵေႃႈ ၼႃႈႁဝ်းပဵၼ်ၸိူင်ႉၼႆ။ ပေႃးၸႂ်ႁဝ်းဢမ်ႇၸီႈၼႆ ၼႃႈတူႇၵႃႈပဵၼ် ဢေႃႈၸႃႉ ၼႃႈတူႇ ၼႃႈႁူႇ ၼႃႈႁမ်ႉ ၼႃႈဢမ်ႇၸီႈ တႃဢမ်ႇဝၢၼ်။ ပေႃးၸႂ်ဢမ်ႇလီ ပေႃးၼႆၼႃႇ ႁဵတ်းသင်ၵေႃႈယဝ်ႉ ၵမ်ႈၽၢင်ႈ ၵမ်ႈသွင်ႇ ၵမ်ႈတႅၼ်း ၵုင်ႇၵၢင်ႇၵၢင်ႇ ပဵၼ်ၸိူင်ႉၼၼ်ၼႃႇ မၼ်းမႃး မၼ်းမီးယူႇတီႈၸႂ်လၢႆလၢႆၼႃႇ။ ၼၢင်းၵေႃႉလႆႈၶွင်ၸႂ်မၼ်းလီလူးၼေႃႈ တေလႆႈၵႂႃႇလူႇၵႂႃႇတၢၼ်း မၼ်းၸူမ်းလႄႈ ၼေႃႈ တၼ်းလႆႈထိုင်ၽြႃးတၢႆၵႂႃႇ ႁၢင်ႈၸိူဝ်းမၼ်းလႆႈၵႂႃႇလူႇထိုင်တိၼ်ထိုင်မိုဝ်းၵေႃႈ လႆႈလူႇၼႃႇ ၵႃႈတီႈၵွင်းမူး ႁိုဝ်လီငၢမ်း ပေႃးၼႆတႄႉ ၼိုင်ႈၶႅၼ်းတေပဵၼ်ႁိုဝ် ပူၼ်ႉၵႂႃႇယူႇ မိူင်းၽီ မိူင်းသိၵျႃးႁႃႉ ၼႆၼေႃႈ။ ႁၢင်ႈၸိူဝ်းမၼ်းလႆႈၵႂႃႇလူႇထိုင် တီႈၽြႃးပဵၼ်ၸဝ်ႈဢႃႉ လႄႈပူၼ်ႉဢႃႉ ထႅဝ်ၵႂႃႇမိူင်းတုၵ်ႉသီႇတႃႇပုၼ်ႉယူႇ ႁဝ်းတၢင်ႇလႆႈၼေႃႈ။ ၼႆဢႃႉၼႃႇ မၼ်းၼၢင်းၼႆႉ ဢမ်ႇတၼ်းလႆႈထိုင်တီႈၽြႃးဢိတ်းၼႆႉ ၼေႃႈ တမ်ႈပႆႇတၼ်းၵႂႃႇငွၵ်ႈႁၼ်ၵွင်းမူးဢႃႉ တိုၵ်ႉဢွၵ်ႇလဝ်ႇမႃးၵူၺ်းဢႃႉ တၢႆယဝ်ႉၼႃႇ။ ဢူဝ်း တၢင်းတၢႆၼေႃႈ ၼႆႉလီဢၢမ်းဢႃႉၼေႃႈ။ ၵတ်ႉတႃႇမၼ်းတင်းလႆႈၵႂႃႇႁဵတ်း လႆႈမႃးၵုသူဝ်ႇ ၸႂ်မျၢတ်ႈမၼ်းၼၢင်းမီးဢေႃႈ ၼေႃႈ။ ဢၼ်ၼၼ်ႉၼႃႇ မႃးပၼ်ဢၵျူဝ်းၵႂႃႇပဵၼ်မိူင်းၽီၵမ်းလဵဝ်ၼႆႉ။ ၼေႃႈ။ မိူင်းၽီၵမ်ႉတၢင်းလူႇ တီႈယူႇၵမ်ႉႁူဝ်ၸႂ်ၼႆ ၸွင်ႇပိူၼ်ႈဝႃႈ။ မိူင်းၽီၼႆႉ ၵမ်ႉတၢင်းလူႇဢႃႈ၊ ပေႃးမီးတၢင်းလူႇ ၸွင်ႇၽႅဝ်ၵေႃႈ မိူင်းၽီၼႆႉ။ တၢင်းလူႇ မၼ်းႁဵတ်းလႆႈ ပေႃးၶႂ်ႈဝႃႈပဵၼ်မိူင်းၽီ မၼ်းလႆႈၼေႃႈ။ ယႃႇဝႃႈမိူင်းၽီဢႃႈ၊ မိူင်းၽီၸဝ်ႈမိူင်းတီႈႁဝ်းၼႆႉ မၼ်းၵေႃႈလႆႈလူးၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ၶုၼ်သိၵျႃးၼႆႉ ႁၼ်ဢဝ်ၵမ်းၼႆႉ ဢူဝ်ႈ ၼႆႉ ၼၢင်းၽီၵေႃႉၼႆႉ တိုၵ်ႉပေႃႇမႃးၵူၺ်းၼႆ ဝႃႈသၢႆငဝ်းၵေႃႈ ႁိုဝ် ပိူၼ်ႈတူၺ်းလူး တူဝ်ၶိင်းမၼ်းၵေႃႈလီတူၺ်း ၼႃႈတႃမၼ်းၵေႃႈလီတူၺ်း ဢသွင်ႇဢယွင်ႇမၼ်းဝႃႈ တီႈယူႇတီႈၼင်ႈမၼ်းဝႃႈ ဢူဝ်ႈ ပဵၼ်သီၶမ်းလၢႆလၢႆၶိူဝ်း ပဵၼ်ဝႃႈၼႆ။ ပေႃးဝႃႈထိုင်ၼႂ်းသူၼ်ၼၼ်ႉ တူဝ်ဢူးယဵၼ်ႇၵေႃႈ ၸင်ႇၵွႆႈႁွင်ႉထၢမ်တူၺ်းၵေႃႈဝႃႈ ၶုၼ်သိၵျႃး ၼေႃႈ ဝႃႈတူဝ်ၵႂႃႇၼႆႉ ၶဝ်ႈၼႂ်းသူၼ်ၼၼ်ႉ ဢူးယဵၼ်ႇၵႂႃႇၼႃႇ ၵမ်းၵႂႃႇတၢပ်ႈၵႂႃႇပေႃးလႄႈ ပေႃးၵႂႃႇၽႅဝ်ၼၼ်ႉၼႃႇ ပေႃးၼႆ ၶွင်ၶုၼ်သိၵျႃးႁွင်ႉ ဢေး ၼၢင်းၽီၵေႃႉဢၼ်ပေႃႇမႃးမိူဝ်ႈၼၼ်ႉ ၼၢင်းၽီၵေႃႉၼႆႉၵေႃႈၼႆႉ မႃးၼႆႉလူး ၼႃႇ ႁွင်ႉမႃးႁိမ်းမၼ်း ဢူဝ်း ၼၢင်းႁဝ်းၼႆႉ တူဝ်ၶိင်းၵေႃႈႁၢင်ႈလီ ၼႃႈတႃၵေႃႈႁၢင်ႈလီ ၽိဝ်ၼိူဝ်ႉၽိဝ်ၼင်ၵေႃႈႁၢင်ႈလီ ဢူႈဢၢႆသၢႆငဝ်းၵေႃႈ ၶိူဝ်းပိူၼ်ႈၵူႈၵေႃႉ တိုၼ်းမၼ်းတွၼ်းပိူၼ်ႈၵူႈၵေႃႉၼၼ်ႉၼႃႇ။ ဢၼ်ၼၢင်းႁဝ်းႁဵတ်းၵုသူဝ်ႇတၢင်းလင်မႃး ၼၢင်းႁဝ်းႁဵတ်းၵုသူဝ်ႇဢီႈသင်မႃးၼႆဝႃႈ ႁဝ်းပႄႉၶႂ်ႈႁူႉ ႁဝ်းပႄႉၶႂ်ႈႁူမ်ၸူမ်းသႃႇထုၸွမ်းၼႆဝႃႈ လၢတ်ႈၼႄၽွင်ႈ။ ၶုၼ်သိၵျႃးႁွင်ႉၼၢင်းၽီၼၼ်ႉမႃးႁိမ်းမၼ်း ထၢမ်မၼ်းၼႆၼႃႇ။ ၼၢင်းၽီၵေႃႈၶိုၼ်းၶူၼ်ႉတူၺ်းၼေႃႈ မိူဝ်ႈၽဝၸၢတ်ႈယူႇမိူင်းၵူၼ်း ၸၢတ်ႈၵွၼ်ႇဝၼ်းလင် ႁဵတ်းၵုသူဝ်ႇဢီႈသင်မႃးၼႆ မၼ်းၶိုၼ်းဝူၼ်ႉတူၺ်း ဝူၼ်ႉတူၺ်း ဢဝ် ၼေႃႈ ၸဝ်ႈၶုၼ်သိၵျႃးၶႃႈၼႆဝႃႈ ၶႃႈၼၢင်းႁဵတ်းမႃး ၵုသူဝ်ႇတၢင်းၼွင်ႉတၢင်းၼၼ်ႉ မၼ်းပေႃးလၢတ်ႈၼႆဝႃႈၼႃႇ ၼေႃႈ ဢမ်ႇပေႃးလၢတ်ႈၶႃႈၼႆဝႃႈ ယိၼ်းဢၢႆပိူၼ်ႈၼႃႇဝႃႈၼႃႇ။ ၶုၼ်သိၵျႃးဝႃႈ ဢေး တၢင်းလီဢၼ်ဝႃႈၼႆႉ မၼ်းမီးဢပျတ်ႈ မၼ်းပၼ်ဢၵျူဝ်းၶွၼ်းလီဢေႃႈ။ ယွၼ်ႉၼၼ်လႄႈ ပေႃးပဵၼ်တၢင်းလီၼႆႉ ဢမ်ႇတၢပ်ႈလူဝ်ႇၵူဝ် ဢမ်ႇတၢပ်ႈလူဝ်ႇဢၢႆဝႃႈ။ ဢၼ်လူဝ်ႇၵူဝ်လူဝ်ႇဢၢႆၼႆႉ ပဵၼ်ဢၵုသူဝ်ႇ တုသရိတ်ႈ မဵဝ်းမီးၼၼ်ႉဢေႃႈ မဵဝ်းမီးဢပျတ်ႈၼၼ်ႉဢေႃႈ ပိူၼ်ႈလူဝ်ႇၵူဝ် ပိူၼ်ႈလူဝ်ႇဢၢႆၼၢင်းဢေႃႈ။ ႁဝ်းႁဵတ်းမႃးၵုသူဝ်ႇလူင် ၼမ်ၵေႃႈလီ ဢေႇၵေႃႈလီ ပဵၼ်ၵႃႈႁိုဝ်ၵေႃႈ ႁဵတ်းမႃးၸိူင်ႉႁိုဝ်ၵေႃႈ ႁဝ်းၶႂ်ႈႁူႉၼႃႇ ႁဝ်းလၢတ်ႈၼႄ ႁဝ်းဢိၼ်းလၢတ်ႈၼႆဝႃႈၼႃႇ။ ၶုၼ်သိၵျႃး မၼ်းပဵၼ်သေႃးတႃႇပၼ်ႇၼေႃႈ ၶုၼ်သိၵျႃးၼႆႉၼႃႇ။ ယွၼ်ႉၼၼ်လႄႈ မၼ်းၵေႃႈ ပေႃးဝႃႈၸိူင်ႉၼၼ်ၵေႃႈၼႆ ၼၢင်းၼၼ်ႉၵေႃႈ ယူႇလႆႈဢႃႈ ၵႃႈလႄႈၵႃႈၼၼ်ႉၼႃႇ ၼေႃႈ ၼႆဝႃႈ ဢၼ်ၶႃႈၼၢင်းတႄႉ မိူဝ်ႈၸၢတ်ႈၵွၼ်ႇတႄႉ ပဵၼ်ၼၢင်းတုၵ်ႉၵတႃႇ ၵူၼ်းၽၢၼ်ဝႃႈ တေႁႃၶေႃႈၵိၼ်ယွၼ်းၵိၼ် ပေႃႈမႄႈၵေႃႈဢမ်ႇမီး ပီႈၼွင်ႉၵေႃႈဢမ်ႇမီးဝႃႈ ယူႇၼႂ်းမိူင်းယႃႇၸၵျူဝ်ႇဝႃႈ။ မိူဝ်ႈၼႆႉၼႆဝႃႈ ၵႃႈတီႈမိူင်းယႃႇၸၵျူဝ်ႇၼႆႉ ဢၼ်ပဵၼ်ၶုၼ်ႁေႃၶမ်းဢၸႃႇတသၢတ်ႈ ဢၼ်မၼ်းၵႂႃႇလႆႈဝူၺ်ႇၸူးမႃးထတ်းတေႃႇၽြႃးပဵၼ်ၸဝ်ႈၼၼ်ႉ မၼ်းမႃးတႄႇၵွင်းမူးႁေ ထႃႇပၼႃႇၼႂ်းၵွင်းမူးႁေ မိူဝ်ႈၼႆႉ ပိူၼ်ႈႁဵတ်းပွႆးတၢင်ႇၶီႈၵွင်းမူးၶႃႈဢေႃႈ မိူင်းယႃႇၸၵျူဝ်ႇ။ ပီႈၼွင်ႉမိူင်းယႃႇၸၵျူဝ်ႇၶဝ်ၼႆႉလႄႈ ပူၼ်ႉမႃးၸဵမ်မိူဝ်ႈ 5, 6, 7 ဝၼ်းဢႃႈ ပိူၼ်ႈဢွၼ်ၵၼ်ႁၢင်ႈႁႅၼ်း ၵၢၼ်မီးၵွင်းမူးၵုသူဝ်ႇ တႃႇတေၵႂႃႇသထၢတ်ႈသႃႇၵ တႃႇတေၵႂႃႇလူႇၵႂႃႇတၢၼ်း ၼေႃႈ ပိူၼ်ႈဢွၼ်ၵၼ်ၸူဝ်းၵၼ်ၵူၼ်းတင်းမိူင်း။ ၶႃႈၼၢင်းၵေႃႈ ပဵၼ်တုၵ်ႉၵတႃႇ ၵူၼ်းၽၢၼ်လႄႈ ႁႃယွၼ်း ၵႂႃႇပွၵ်ႈၼွၵ်ႈမိူင်းပွၵ်ႈ ၵႂႃႇႁိူၼ်းၼွၵ်ႈမိူင်းႁိူၼ်း ၵႂႃႇၵႃႈလႂ်ၵေႃႈ ယိၼ်းပိူၼ်ႈၸူဝ်းၵၼ် ၼေႃႈ ပိူၼ်ႈႁဵတ်းၵၢၼ်တၢင်းလူႇၼၼ်ႉၼႃႇ။ ၶႃႈၼၢင်းၵေႃႈ ဢွၵ်ႇၸႂ်ၶႂ်ႈလူႇၶႂ်ႈတၢၼ်းလႄႈ ၼႂ်ၼႆႉ ပေႃးဝႃႈၽႃႉပၢင်ႇမိူင်းလႅင်းမႃး ပေႃးၼႆ ၶႃႈၼၢင်းၵေႃႈ ဢၢပ်ႇၼမ်ႉသုတ်ႈတူဝ်သီၶိင်းယဝ်ႉလႄႈၵေႃႈ ဢွၵ်ႇဝဵင်းၵႂႃႇႁေ ၵႂႃႇႁႃမွၵ်ႇၼႂ်းလဝ်ႇၼႆႉ ၵႂႃႇလႆႈမွၵ်ႇၽၵ်းၼွႆးဢွၼ်ႇ ဢၼ်လိူင်လိူင်ဢွၼ်ႇၼၼ်ႉၼႆဝႃႈၼႃႇ။ လိူင်ၵေႃႈလိူင် ႁၢင်ႈလီၼႃႇ ၶႃႈၼၢင်းၵေႃႈလႆႈၸႂ်ၼႃႇၼႆဝႃႈ ၵႂႃႇပိတ်ႉဢၼ်ပဵၼ်မွၵ်ႇၽၵ်းၼွႆးဢွၼ်ႇၼၼ်ႉႁေ ပႅၼ်ႇတွင်ဢၼ်ၼႆႉ ႁွပ်ႇလူင်းဢွၵ်ႇထိူၼ်ႇမႃး တေၵႂႃႇလူႇတီႈၽြႃးပဵၼ်ၸဝ်ႈ။ မၼ်းတေၵႂႃႇလူႇၽြႃးပဵၼ်ၸဝ်ႈၼေႃႈ။ ႁူမ်ႁူမ်ၸူမ်းၸူမ်းယဝ်ႉ မိူဝ်ႈၼႆႉ ၼၢင်းတုၵ်ႉၵတႃႇၵေႃႈ တေလႆႈလူႇလႆႈတၢၼ်းၸိူင်ႉပိူၼ်ႈၼႃႇ၊ ၼၢင်းတုၵ်ႉၵတႃႇ တေလႆႈၵုသူဝ်ႇၸိူင်ႉပိူၼ်ႈဢဝ်ၼႆ ၸူမ်းႁဵတ်းၼႆၶႃႈ၊ ၸူမ်းပဵၼ်ပီတိဢွၵ်ႇမႃး။ ၽိူဝ်ႇထိုင်တီႈဢွၵ်ႇလဝ်ႇမႃး မီးဝူဝ်းမႄႈတူဝ် ဢၼ်ၶႅၼ်လုၵ်ႈမၼ်းၼၼ်ႉ လုၵ်ႈဢွၼ်ႇလဵၵ်ႉမၼ်းၼၼ်ႉၼႃႇ။ ၶႃႈၵေႃႈမူၼ်ႉဢဝ်ဢွၵ်ႇယုမ်ႉမႃး မၼ်းၵေႃႈထၢင်ႇဝႃႈပဵၼ်ဢီႈသင် တေမႃးဢဝ်လုၵ်ႈမၼ်းၼႆ မၼ်းၵေႃႈၶႅၼ်လုၵ်ႈမၼ်း ယႃႇမႃးတေႃး တူဝ်တၢႆၶႃႈၼၢင်း တိုၵ်ႉမီးယူႇႁိမ်းၽင်ႇတၢင်းၼႆႉတူဝ် ၼႆႉၼႃႇ တူဝ်တၢႆမၼ်းၼၢင်းဢႃႈ ပိူၼ်ႈၼၼ်ႉပႆႇၽင်ဢႃႈ ၶွင်ပိူၼ်ႈၵႂႃႇပွႆးမူတ်းယဝ်ႉလႄႈ ၼႃႇ တၢင်းၵေႃႈမၼ်းၸိုဝ်ႈတၢင်းလူင်ၸိူဝ်းၼႆႉ မၼ်းတၢင်းဢၼ်ဢွၵ်ႇလဝ်ႇမႃးဝႆႉလႄႈၼႃႇ ၸိူင်ႉၼၼ်ဝႃႈ ပိူၼ်ႈဢၼ်ၵေႃႈၵႂႃႇပွႆးမူတ်းယဝ်ႉ ပိူၼ်ႈႁၼ်တူဝ်တၢႆ လူၺ်ႈၽႂ်ၵေႃႈပႆႇဝႃႈၽင်ဢၼ်ၼၼ်ႉၼႃႇ။ ၼႆဝႃႈ တူဝ်တၢႆၶႃႈၼၢင်းၼႆႉ တူဝ်တၢႆငႅၼ်းၶဵဝ်ႈမီးႁိမ်းၽင်ႇတၢင်းၼႆႉ ၼႆဝႃႈ ဢၼ်ၶႃႈၼၢင်းၼႆႉတႄႉ ဢဝ်မွၵ်ႇဢွၵ်ႇမႃးသေတႃႉၵေႃႈ ဢမ်ႇတၼ်းလႆႈလူႇထိုင်ၼႂ်းမိုဝ်းၽြႃးပဵၼ်ၸဝ်ႈ ဢမ်ႇတၼ်းလႆႈလူႇထိုင်တီႈၽြႃးပဵၼ်ၸဝ်ႈ ၼေႃႈ တီႈၽြႃး တီႈၵွင်းမူး ဢမ်ႇတၼ်းလႆႈလူႇၸိူင်ႉပိူၼ်ႈၼႆဝႃႈ။ တေၵႂႃႇလူႇၼႆ ႁူမ်ၸူမ်းၼႆ ဢွၵ်ႇမႃးၼႆၵေႃႈ မႃးၺႃးဝူဝ်းတေႃးတၢႆၵၢင်တၢင်းႁေ ၼႆၼႆဝႃႈၼႃႇ။ ပေႃးဝူဝ်းတေႃးတၢႆပေႃးၼႆၵေႃႈ မိူၼ်ၸိူင်ႉၵူၼ်းၵေႃႉၼွၼ်းလပ်းႁေ တိုၼ်ႇမႃးၸိူင်ႉၼၼ်ၵူၺ်း။ ၶႃႈၵေႃႈမႃးပဵၼ်ဢွၼ်ႇၼႂ်းဢလုၼ်းၼၢင်းၼႂ်းဢၶျူၺ်ႇယၢင်ႇ ၸဝ်ႈႁဝ်းၼႆႉၶႃႈဢေႃႈ ၼႆဝႃႈ လၢတ်ႈၼႄၸိူင်ႉၼႆ ၼေႃႈ။ ၵုသူဝ်ႇၶႃႈၼၢင်းၼႆႉ လႆႈၵေႇမၢင်တႄႉတႄႉၼႆဝႃႈ။ ၼေႃႈ မွၵ်ႇၽၵ်းၼွႆးၵူၺ်းဝႃႈ ပဵၼ်တွင်ႇဢွၵ်ႇမႃး တေဢမ်ႇတၼ်းလႆႈၵႂႃႇလူႇထိုင်ၵွင်းမူးၼႆဝႃႈ။ ယွၼ်ႉၼၼ်လႄႈ ၼေႃႈ တႃႇတေလၢတ်ႈၼႄပီႈၼွင်ႉၼႆႉ ၶႃႈၼၢင်းဢၼ်ၼႃႇၵေႃႈဢၼ်ၼႃႇ ဢၢႆၵေႃႈဢၢႆ ဢၼ်ၶႃႈဝႃႈၼၼ်ႉၼႆဝႃႈၼေႃႈ။ ဢူဝ်း ပေႃးပဵၼ်ၸိူင်ႉၼႆၼႆႉ ၶုၼ်သိၵျႃး ၸူမ်းၼႃႇဝႃႈၼႃႇ။ ပေႃးပဵၼ်ၸိူင်ႉၼႆ ၶုၼ်သိၵျႃးၼႆႉ သႃႇထုၵမ်းလဵဝ်ဝႃႈ ၼေႃႈ။ သႃႇထု သႃႇထု ႁဝ်းၶႃႈမႃးသႃႇထုဢေႃႈၼႆ ၶုၼ်သိၵျႃးၼႃႇ ၸူဝ်ႈဢလုၵ်ႈဢလၢင်းၼႆႉ ဢွၼ်ၵၼ်သႃႇထုၵမ်းလဵဝ်ဝႃႈၼႆ ၼေႃႈ။ ၼၢင်းၵေႃႉၼႆႉ ႁဵတ်းၵုသူဝ်ႇမႃးဝႃႈ သူတူၺ်းလူး ၸွင်ႇသူၶွႆၼႆ သူၸွင်ႇသူၶႂ်ႈႁၢင်ႈလီမိူၼ်ၼၢင်းႁႃႉ။ ၶုၼ်သိၵျႃးၵေႃႈထၢမ်ၼေႃႈ ၶႂ်ႈႁၢင်ႈလီၵူႈၵေႃႉလူး ၸဵမ်ပိူၼ်ႈၸဵမ်ႁဝ်းၼေႃႈ ၶႂ်ႈႁူႉၸႂ်ပိူၼ်ႈထၢမ်ၸႂ်ႁဝ်းၼႆႉ ႁၢင်ႈၸႃႉၶဝ်တေၶႂ်ႈပဵၼ်ၼႃႇ ၸွင်ႇၶႂ်ႈပဵၼ် ၸုမ်းမူႇဝိၸႃႉၶဝ် ႁၢင်ႈၸႃႉၶႂ်ႈပဵၼ်ဝႃႈ ၸမ်ၶႂ်ႈပဵၼ်ၼႆႉ ၼေႃႈ ၶုၼ်သိၵျႃးၵေႃႈဝႃႈ တူၺ်းလူး ၼၢင်းၵေႃႉၼႆႉ ၸွင်ႇႁၢင်ႈလီ ႁၢင်ႈလီဢေႃႈ ၼေႃႈ တူဝ်ၶိင်းမၼ်းၵေႃႈႁၢင်ႈလီ ၼႃႈတႃမၼ်းၵေႃႈႁၢင်ႈလီ သီမၼ်းၵေႃႈႁၢင်ႈလီ ဢူႈဢၢႆသၢႆငဝ်းမၼ်းၵေႃႈ မိူၼ်ၸိူင်ႉ ဢူႈဢၢႆ မိူၼ်ၸိူင်ႉသီၶမ်းၼၼ်ႉ ဢွၵ်ႇမႃးၶိုၼ်းပဵၼ်ဝႆႉဢႃႈ ၸိူင်ႉၸိူင်ႉၼႆၼေႃႈ။ ၸွင်ႇသူၶႂ်ႈ ၸွင်ႇသူၶႂ်ႈလႆႈ ၸွင်ႇသူၶႂ်ႈမိူၼ်မၼ်းၼၢင်းဢႃႈၼႆ ဢဝ်ၶႂ်ႈမိူၼ်ၼႆ ၼေႃႈ ၽႂ်ၵေႃႈၼႃႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈႁၢင်ႈလီၵူႈၵေႃႉၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆ ႁဝ်းဢမ်ႇထုၵ်ႇႁဵတ်းႁႃႉ ၵုသူဝ်ႇၼႆႉ ၼႆဝႃႈ ၸိူင်ႉမၼ်းၼၢင်း ၼႆဝႃႈ။ ၶုၼ်သိၵျႃးထၢမ် ၶျူၺ်ႇယၢၼ်ႇမၼ်းၼႃႇၼေႃႈ ထုၵ်ႇႁဵတ်းၶႃႈဢေႃႈ ၼႆဝႃႈ။ ၵုသူဝ်ႇၼႆႉ ၸွင်ႇဝႃႈ လီႁူမ်ၸူမ်းတႄႉတႄႉ။ ၵူၼ်းမီးၵုသူဝ်ႇၼႆႉ ၸွင်ႇလီႁူမ်ၸူမ်း လီႁူမ်ၸူမ်းတႄႉတႄႉဢႃႈ ၵုသူဝ်ႇၼႆႉဢႃႈ။ ဢူႈမၼ်းႁဵတ်းပၼ်ၵေႃႈဢမ်ႇၸႂ်ႈ၊ မႄႈႁဵတ်းပၼ်ၵေႃႈဢမ်ႇၸႂ်ႈ၊ ပီႈၼွင်ႉႁဵတ်းပၼ်ၵေႃႈဢမ်ႇၸႂ်ႈၼႃႇ။ ဢီႈသင်ႁဵတ်းပၼ် ၸေႇတၼႃႇလီၸႂ်လီၸႂ်မျၢတ်ႈမၼ်းၼၢင်းႁဵတ်းပၼ်ၼႃႇ။ တႃႇၽဝၸၢတ်ႈပၢၼ် တေႁၢင်ႈလီၸိူင်ႉၼႆၼႃႇ။ ၵႂႃႇၸူးပိူၼ်ႈႁဵတ်းၸွင်ႇတေလႆႈ၊ ၵႂႃႇၸူးမၼ်းၵလႃးမႃးထွၵ်ႇမႃးတႃး ၵမ်းဝႆႉ တႃးၵၢင်ၼႂ် ၵုမ်ႇၵၢင်ၶမ်ႈ ၸွင်ႇၸႂ်ႈ။ ဢၼ်ၼႆႉ ဢဝ်မုၼ်ၵလႃးမႃး ဢူဝ်း ၸဝ်ႈဢိူၺ်း ၵမ်းပွင်ႇတႃဝႃႈ ၵမ်းသၼူဝႃႈ မဵတ်ႉၵတ်ႉဝႃႈ ဢီႈသင်ဢီႈသင်ဢေႃႈ ၽူၼ်ႁဵဝ်ႈဝႃႈ ၵမ်းလုၵ်ႈၵမ်းတၢၼ်းၼႆႉ မိူဝ်ႈႁဝ်းတိုၵ်ႉလူႇတႃးတႃးယဝ်ႉ လႆႈႁၢင်ႈငၢၼ်းဝႆႉၵေႃႈ မႂ်းပေႃးၵႂႃႇတၢင်းၵၢတ်ႇႁေ ၵႂႃႇသွၵ်ႈၵႂႃႇတဝ်ႈႁေ လႆၶႆႈၼႆမႃး မီးယဝ်ႉလႄႈ ၸွင်ႇမီးဢႃႈ။ ႁဝ်းပေႃးလူဝ်ႇႁဵတ်းထႅင်ႈ ပေႃးၸူးမုၼ်ၵလႃး ႁၢင်ႈလီၼိုင်ႈၵမ်းဝႆႉ ၼၢင်းၵေႃႉၼႆႉတႄႉ ၸဝ်ႈဝႃႈမုၼ်ၵလႃးၼႆႉတႄႉၼႃႇ ၵုသူဝ်ႇႁဵတ်းပၼ်ၼႃႇ တၢင်းႁၢင်ႈလီၼႆႉ ၼေႃႈၸႃႉ ၵုသူဝ်ႇႁဵတ်းပၼ်ၼႃႇၼေႃႈ။ ယွၼ်ႉၼၼ်လႄႈ ၶုၼ်သိၵျႃးထၢမ် သုမ်ႇၶွႆႈမၼ်းႁႃႉ သုမ်ႇၶႂ်ႈႁၢင်ႈလီၸိူင်ႉမၼ်းၼၢင်းႁႃႉၼႆ ၽႂ်ၵေႃႈၶႂ်ႈႁၢင်ႈလီလူး ၶွႆႈဢေႃႈၼႆဝႃႈ ၶႂ်ႈႁၢင်ႈလီမိူၼ်ၼၼ်ဢေႃႈၼႆဝႃႈ။ ဢူႈဢၢႆသၢႆငဝ်း ၶႂ်ႈႁႂ်ႈမၼ်းမိူၼ်ၸိူင်ႉမၼ်းၼၢင်း ၶႂ်ႈႁႂ်ႈမိူၼ်ၼၼ်ဢေႃႈ။ ၽႂ်ႁဝ်းပေႃးမၼ်းလႅင်းမိူၼ်ႁိုဝ် ပွင်လႅင်းမိူၼ်ႁိုဝ် ႁူႉၸႂ်ႈ။ တူၺ်းဢဝ်မိူင်းမၢၼ်ႈႁဝ်းၼႆႉ တူၺ်းဝဵင်းယၢင်ႇၵုင်ႇ လပ်းသိင်ႇၽိုတ်ႉၽိုတ်ႉဢေႃႈ။ ႁဝ်းလုၵ်ႉမိူင်းၵွၵ်ႇႁဝ်း ၶီႇႁိူဝ်းမိၼ်မႃး ဢၼ်ၼၼ်ႉမႃးလူင်း ပႆတီႈၶုင်ႁိူဝ်းမိၼ် မင်ႇၵလႃႇတူင်ႇၼႃႇ။ ဢူဝ်း ၸဝ်ႈဢိူၺ်း လပ်းသိင်ႇၽိတ်းၽိတ်းဢႃႈၼႆႉ ၼေႃႈ။ ပေႃးႁဝ်းလုၵ်ႉၵႂႃႇ မင်ႇၵလႃႇတူင်ႇ ႁဝ်းၵႂႃႇမိူင်းၵွၵ်ႇၵေႃႈၼႆႉ ဢူဝ်း ၸဝ်ႈဢိူၺ်း ၽႆးဢူင်ႇၼႆႉ ပေႃးလႅင်းၽႅင်ၵႂႃႇဝႆႉ ၵႃးပုၼ်ႉၵႂႃႇလၢႆလမ်း သၢင်ႇၵေႇပုၼ်ႉၵႂႃႇလၢႆလမ်း ၵူၼ်းပႆလၢႆၵေႃႉ ၼိူဝ်တၢင်းၼႆႉ ႁၼ်မူတ်းဢႃႈ။ ယူႇၼႂ်းႁိူဝ်းမိၼ် ႁဝ်းၵႂႃႇၵၢင်ၽႅဝ်ဢႃႈ ၵၢင်ၶမ်ႈဢႃႈၼႃႈ။ ဢူဝ်း ပိူၼ်ႈႁမ်ႉၸွမ်းမိူင်းပိူၼ်ႈ ၸဝ်ႈႁိူဝ်းမိၼ်ၵွၼ်ႇၼႃႈ။ ပၼ်ႁဝ်းလႄႇၼႆႉ တေႃႇတေႃႇလူင်းၶူင်ၼႃႈ ပၼ်လဵပ်ႈ ပၼ်တၢင်းၼႆႉ တၢင်းၼႆႉ ၸွမ်းတိတ်းမၼ်းႁဵတ်းၼႆ တူၺ်း ပေႃးယဝ်ႉၵေႃႈ ၸွမ်းႁဵတ်းတူၺ်းႁဵတ်းၼႆ ၵမ်းၼႆႉတူၺ်းၽၢၵ်ႇတၢင်းၼႆႉ ၵမ်းတူၺ်းၽၢၵ်ႇတၢင်းၼႆႉ ပၼ်ႁဵတ်းလဵပ်ႈ မိူင်းၵွၵ်ႇဢႃႈ မိူင်းၵုင်းထဵပ်ႈဢႃႈ မိူင်းပိူၼ်ႈႁၢင်ႈလီဢႃႈ။ မႃးမိူင်းႁဝ်းၼႆႉ တူၺ်းမႃးသင် လပ်းသိင်ႇၽိုတ်ႉၽိုတ်ႉဢေႃႈ ၽႆးၵေႃႈဢမ်ႇလႅင်း ၼေႃႈ။ မိူဝ်ႈလဵဝ် တၢင်းၶႅၼ်းဢဵတ်းၼႃႇ ၽႆးသူဝ်ႇလႃႇလိူင်ႇမႃးၼေႃႈ။ ၶႅၼ်းၼႆႉ ၽႆးႁိင်ႇႁွႆႈၵေႃႈ လပ်းလႅပ်ႈ မဵင်းမဵင်းမဵင်းၼေႃႈ။ ပေႃးပဵင်းပိူၼ်ႈတႄႉ ဢမ်ႇလႅင်းၼၼ်ႉၼႃႇ။ ၼၼ်ႉၼႃႇ ၽႆးသူဝ်ႇလႃႇႁဝ်း တၵ်ႉဝႆႉ ပေႃးႁဝ်းတႆႈၽႆးၸိူင်ႉၼႆ ပေႃးၼႆ ၽႆးသူဝ်ႇလႃႇႁဝ်း မိူၼ်တင်းမီးဝႆႉ သွင်တေပဵင်းၵၼ် တင်းၽႆး EPC ၼႆႉ ပဵင်းဢေႃႈ ၼေႃႈ။ မၼ်းမိူၼ်ၼႆဢႃႈ ၼေႃႈ။ မိူဝ်ႈႁဝ်းႁဵတ်းၵုသူဝ်ႇၼၼ်ႉ ၼေႃႈ မိူဝ်ႈႁဝ်းႁဵတ်းၵုသူဝ်ႇၼၼ်ႉ ပေႃးၸေႇတၼႃႇႁဝ်းႁႅင်းၵေႃႈ ဢူႈဢၢႆသၢႆငဝ်းႁဝ်း မၼ်းၵေႃႈႁႅင်းတႄႉတႄႉ ၼေႃႈ ၸႂ်ႈ။ ၼၼ်ႉၸင်ႇဝႃႈ ၸေႇတၼႃႇၼႆႉ ဢယေးယႂ်ႇ။ မိူဝ်ႈႁဝ်းတေႁဵတ်းၵၢၼ်ၵုသူဝ်ႇၸိူင်ႉႁိုဝ်ၵေႃႈယဝ်ႉ ႁဝ်းလူဝ်ႇသေႃႇသူၼ်းၸႂ်ႁဝ်း လူဝ်ႇႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ၸေႇတၼႃႇဝႃႇသၼႃႇ ႁဵတ်းလီလီ ဢၵျူဝ်းၸွင်ႇမႃးပၼ်တၢင်းႁၢင်ႈလီတဵမ်ထူၼ်ႈ ႁဵတ်းၸိူင်ႉၼႆၼေႃႈ။ ၼၢင်းၼၼ်ႉတႄႉၵေႃႈ ပဵၼ်ဢၶျူၺ်ႇယႂ်ႇ ၶုၼ်သိၵျႃးၼႆႉတႄႉ ၵႂႃႇဝႃႈ တၢင်းမၢၵ်ႈတၢင်းမီးၼႆႉတႄႉ ဢမ်ႇဝႃႈမႃးယူႇၼေႃႈ။ ပဵၼ်ၸိူင်ႉၼႆဢႃႈၼေႃႈ။ ႁဝ်းၶုၵ်းၸႂ်လႆႈ ၸဝ်ႈၶူးဝႃးဝုၼ်းၸုမ်ႉဢႃႈၼႃႈ။ ၸဝ်ႈၶူးဝႃးဝုၼ်းၸုမ်ႉဢႃႈ လုၵ်ႉဢဝ်ၵႃႈယၢင်ႇၵုင်ႇၼႆႉ တေမႃးတၢင်းၶီႈလဵၵ်းဝႃႈ တေၶီႇႁိူဝ်းမိၼ်ဝႃႈ ၸဝ်ႈသြႃႇၺႃႇၼေႃႈ ၼမ်ႉလၼ်ႈလၼ်ႈၼႆႉႁဝ်း ၼေႃႈ။ မၼ်းၸဝ်ႈၵႂႃႇၼႆႉ ပေႃးဝႃႈပိူၼ်ႈတေၶီႇဢဝ်ၼႆ လုၵ်ႉဢဝ်ၼႂ်းၶူင်ႇၼၼ်ႉၼႆႉ ဢွၵ်ႇၵႂႃႇ။ ပေႃးဢွၵ်ႇၵႂႃႇ ပေႃးၼႆၵေႃႈ မၼ်းဢဝ်ၵူမ်ႈႁူဝ်ၼႆႉ တုၵ်ႉတုၵ်ႉတုၵ်ႉၶိုၼ်ႈ ၶူႈလႆႁိူဝ်းမိၼ်ၵႂႃႇၼၼ်ႉၼႃႇ။ ပေႃးထိုင်ၵႃႈတီႈႁူဝ်ၶူႈလႆ ပေႃးၼႆ တေမီးဝႆႉလႄႈမႄႈ ၼေႃႈ ၼၢင်းဢၼ်ႁၢင်ႈလီႁဵတ်းပိူၼ်ႈၼၼ်ႉ ပိူၼ်ႈတေလိူၵ်ႈႁႂ်ႈပႂ်ႉဝႆႉႁူဝ်ၶူႈလႆၼၼ်ႉ။ ၽႂ်ၶိုၼ်ႈမႃးၵေႃႈ မၼ်းတေတွင်ႉတၵ်ႉၵၼ်ၼၼ်ႉဝႃႈၼၼ်ၼႃႇ။ ပေႃးမုၼ်ၸဝ်ႈၶိုၼ်ႈမႃးၵေႃႈ မင်ႇၵလႃႇပႃႇ ၽုင်းၽုင်းၽယႃးၼႆ မၼ်းတေဝႃႈၸိူင်ႉၼႆၼေႃႈ။ ပေႃးဝႃႈတၵႃႇၶဝ်ၶိုၼ်ႈမႃးၼႆၵေႃႈ မင်ႇၵလႃႇပႃႇသိင်ႇၼႆ မၼ်းတေဝႃႈၸိူင်ႉၼႆၼႆႉ ၼၢင်းၵေႃႉၼႆႉဢႃႈ။ ၸဝ်ႈၶူးဝႃးတႄႉ ဢမ်ႇတူၺ်းသင် ၵူမ်ႈၼႃႈမၼ်းၼႆႉ တုၵ်ႉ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  ဝႃႈၸဝ်ႈၺၢၼ်ႇၼေႃႈ ၶိုၼ်ႈဢဝ်ၸွမ်းတၢင်းလင် ၸဝ်ႈမေႃႇၸူဝ်ႇၶဝ်ၸိူဝ်းၼႆႉ ၶိုၼ်ႈၵႂႃႇၼေႃႈ။ ပေႃးႁဵတ်းၸိူင်ႉၼၼ် ၼၢင်းၵေႃႉၼၼ်ႉ တွင်ႉတၵ်ႉဝႃႈ မင်ႇၵလႃႇပႃႇ ၽုင်းၽုင်းၽယႃး ၼႆဝႃႈၼႃႇ။ ၸဝ်ႈၶူးဝႃးၵေႃႈ တေၶဝ်ႈၵႂႃႇၼႃႇ သဵင်ပဵၼ်ထုၵ်ႇၸႂ်ၼႆ မိူၼ်ၽိူဝ်ႇဝၢႆႇတူၺ်းၼႆ ဢူဝ်ႈ ၼၢင်းၵေႃႉၼႆႉ ပဵၼ်ႁၢင်ႈလီ ၼႃႈတႃၵေႃႈႁၢင်ႈလီ တူဝ်ၶိင်းၵေႃႈႁၢင်ႈလီဝႃႈၼႃႇ ယုမ်ႉယုမ်ႉၵေႃႈယုမ်ႉႁၢင်ႈလီ သဵင်မၼ်းၵေႃႈဝၢၼ်ထုၵ်ႇၸႂ်ဝႃႈ။ ႁဵတ်းၸိူင်ႉၼႆၵေႃႈၼႆ ၸဝ်ႈၶူးဝႃးၼႆႉၼႃႇ မႃးၶႃႈ ၸဝ်ႈသြႃႇၵေႃႈ မႃးႁဝ်းၽွမ်ႉၵၼ် သႃႇထုၼႆဝႃႈၼႆ။ ဢွၼ်ၵၼ်ၵေႃႈ ဝႅင်းၼၢင်းၵေႃႉၼၼ်ႉၼႆႉ ၽွမ်ႉၵၼ်ဝႃႈ သႃႇထု သႃႇထု။ ၼၢင်းၼၼ်ႉ ပေႃးတူၵ်းၸႂ်ဝႆႉ သင်ဢႃႈ မုၼ်ၸဝ်ႈမႃးဝႅင်းမၼ်းၼႆ သႃႇထုၼႆၼႃႇ။ ၸဝ်ႈၶူးဝႃး သႃႇထု ဢၼ်ဝႃႈၼႆႉ သႃႇထု ၵုသူဝ်ႇ ဢၼ်မၼ်းၼၢင်းႁဵတ်းမႃး တင်းၼွင်ႉတင်းလင်ၼႆႉ တွင်းၸႃႉ ဢၼ်မၼ်းႁဵတ်းၵုသူဝ်ႇတၢင်းလင်ၼၼ်ႉ ပဵၼ်ဢၵျွင်းမၼ်း။ ဢၼ်မၼ်းၼၢင်းလႆႈမႃး ၽဝႃႉဢၼ်ႁၢင်ႈလီ ၼေႃႈ တူဝ်ၶိင်းၵေႃႈႁၢင်ႈလီ ၼႃႈတႃၵေႃႈႁၢင်ႈလီ သဵင်ၵေႃႈလီၼႆႉ ပဵၼ်ဢၵျူဝ်းမၼ်းၼႆၼၼ်ႉၼႃႇ။ ဢၵျူဝ်းဢၼ်မၼ်းႁဵတ်းၵုသူဝ်ႇတၢင်းလင်မႃးၼၼ်ႉ တွင်းၸႃႉ တူၺ်းဢဝ် ၵူၼ်းႁဵတ်းၵုသူဝ်ႇႁဝ်းဝႃႈၼႃႇ မႃးၶႃႈလႆႈၵိၼ် ၶႃႈလႆႈၵိၼ် လွႆးလွႆးၶႃႈ ၵိၼ်ၼမ်ၼမ်ၶႃႈ ၵိၼ်ဝၢၼ်ဝၢၼ်ၶႃႈ ဢဝ်ထႅင်ႈၶႃႈလႄႈ တွင်းဝႃႈ ၼၼ်ႉၼႃႇ ထွမ်ႇသဵင်ၵေႃႈ ပေႃးလီထွမ်ႇဝူဝ်းလႄႈ မဵဝ်းသဵင်ဝၢၼ်တႃႇႁိုဝ်ၵေႃႈ မၼ်းဝၢၼ်ႁူဝူဝ်းၼႃႇ ၵူၼ်းမဵဝ်းၼၼ်ႉ ယႃႇၼႃႇ ၼေႃႈ။ ၵူၼ်းမဵဝ်းၼၼ်ႉၵေႃႈ တူၺ်းၼႃႈတႃၵေႃႈ တိုၼ်းမၼ်းၵီႈဝႆႉဝႃႈ ၼေႃႈ။ ၸဝ်ႈၶူးဝႃး သႃႇထုဢၼ်ဝႃႈၼႆႉ သႃႇထုၵုသူဝ်ႇ ဢၼ်မိူၼ်ၸိူင်ႉ ၶုၼ်သိၵျႃး သႃႇထုၼၢင်းၼၼ်ႉ မိူဝ်ႈၵႆႈၼၼ်ႉၼႃႇ ဢၼ်ၼၢင်းႁဵတ်းၵုသူဝ်ႇမႃးၼၼ်ႉ ႁဝ်းၶႂ်ႈႁူႉၼႃႇ ႁဝ်းၶႂ်ႈႁူမ်ၸူမ်းသႃႇထုၼႃႇ လၢတ်ႈၼႄလူးၼႆ ၸႂ်ႈၼႆ။ ဢၼ်ၼႆႉတႄႉ ၸဝ်ႈၶူးဝႃးၼႆႉ ပေႃးမၼ်းႁၼ် ပုင်ႇၽၢင်ႁၢင်ႈၼၢင်းၵေႃႉၼႆႉ ၵေႃႉၼႆႉ ပေႃးမၼ်းပေႃးလၢမ်းလႆႈၵမ်းလဵဝ်ဢႃႈ ၸၢတ်ႈၵွၼ်ႇၼၢင်းၵေႃႉၼႆႉ မၼ်းႁဵတ်းၵုသူဝ်ႇၼႆႉ ၼေႃႈ ၸေႇတၼႃႇမၼ်း သတ်ႉထႃႇမၼ်း ႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ၸေႇတၼႃႇၸိူမ်ႈၸိူမ်ႈၼႆႉ မၼ်းႁဵတ်းမႃးၼႆၵေႃႈ လၢမ်းလႆႈဢႃႈ။ ယွၼ်ႉၼႆ ၼႃႈတႃမၼ်းႁၢင်ႈလီ ယုမ်ႉယုမ်ႉယႃႉယႃႉ ၼေႃႈ သဵင်မၼ်းၵေႃႈလီထွမ်ႇ တူဝ်ၶိင်းမၼ်းၵေႃႈႁၢင်ႈလီ။ ဢၼ်ၸဝ်ႈၶူးဝႃးသႃႇထုၼၼ်ႉ သႃႇထုၵုသူဝ်ႇ ဢၼ်မၼ်းၼၢင်းႁဵတ်းမႃး ၸၢတ်ႈၵွၼ်ႇဝၼ်းလင်ၼၼ်ႉ ႁူမ်ၸူမ်းဢၼ်ၼၼ်ႉ ၵႂၢမ်းပႃႇလိဝႃႈ သႃႇထုၼႆဝႃႇ။ ပေႃးပဵၼ်ၵႂၢမ်းတႆးႁဝ်းဝႃႈ ႁူမ်ၸူမ်းၶႃႈယဝ်ႉၼႆဝႃႇ။ တူၺ်းလူး လွၼ်ႉႁဝ်း ပေႃးႁဝ်းပၼ်ၶဝ်ႈမုၼ်းဢၼ်သင် ပေႃးလႆႈၸူမ်းၶႃႈၼႆ ၸွင်ႇဝႃႈ ၼၼ်ႉၼႃႇ သႃႇထုၼၼ်ႉ ၵႂၢမ်းပႃႇလိၼၼ်ႉ သႃႇထု သႃႇထုၼၼ်ႉၼႃႇ။ သႃႇထုၼႆႉ သူႇတေႃႇၵွင်းၼႆၵေႃႈဝႃႈၼႆ ႁူမ်ၸူမ်းၶႃႈယဝ်ႉၼႆၵေႃႈဝႃႈၼႆ သႃႇထုၼၼ်ႉၼႆၼႃႇ။ တူၺ်း ပေႃးႁၼ်မုၼ်ၸဝ်ႈၼႆႉ မီးသႃႇထုမႃးၼႆ ၸွင်ႇဝႃႈ ဝႃႈၼေႃႈ သႃႇထုမႃးၼႆႉ သႃႇထုမႃးၼႆႉ ၸွင်ႇဝႃႈ မုၼ်ၸဝ်ႈၵေႃႈ ပိူၼ်ႈႁွင်ႉသႃႇထု သႃႇထုၼေႃႈၼႆၼေႃႈ။ ၸဝ်ႈသြႃႇၸေႃႇလူင်ႁဝ်းမႃး ၶႂ်ႈဝႃႈၼေႃႈ သႃႇထုၼႆႉ သူႇတေႃႇမျၢတ်ႈ သူႇတေႃႇၵွင်းၼႆဝႃႈ မၼ်းၵေႃႈ သူႇတေႃႇမျၢတ်ႈ သူႇတေႃႇၵွင်း ၵူၼ်းလီၵူၼ်းမျၢတ်ႈဝႃႈ ဢၼ်ၼႆႉၼႃႇ ၵူၼ်းလီၵူၼ်းမျၢတ်ႈၼႆၵေႃႈဝႃႈၼေႃႈ ၸူမ်းၶႃႈယဝ်ႉၼႆၵေႃႈဝႃႈ ၼေႃႈ ဢၼ်ၸဝ်ႈၶူးဝႃးသႃႇထုၼႆႉ ၸူမ်းမႃး ႁူမ်ၸူမ်းၵုသူဝ်ႇၼၢင်းဢႃႈ။ တူၺ်းလူး ပေႃးႁဝ်းဝူၺ်ႇၵုသူဝ်ႇၵမ်း ဢွၼ်ၵၼ်သႃႇထုၼႆႉ ၼေႃႈ ႁဝ်းၵေႃႈသႃႇထု ပိူၼ်ႈၵေႃႈသႃႇထုၼႃႇ။ ဢၼ်ပိူၼ်ႈဝူၺ်ႇႁဝ်းႁမ်ႉသႃႇထု ဢၼ်ႁဝ်းဝူၺ်ႇပိူၼ်ႈႁမ်ႉသႃႇထု ႁဵတ်းၼႆၼႆႉၼႃႇ မၼ်းၶႂ်ႈဝႃႈၼၼ်ၼႃႇ။ သႃႇထု သႃႇထုၼႆ ၸွင်ႇဝႃႈ ၼေႃႈ။ ဢၼ်သႃႇထုၼၼ်ႉ ၶႂ်ႈဝႃႈ ၸူမ်းဢဝ် ဢၼ်သူဝူၺ်ႇပၼ်ႁဝ်းၵေႃႈ ႁဝ်းၸူမ်း ဢၼ်ႁဝ်းဝူၺ်ႇပၼ်ပိူၼ်ႈၵေႃႈ ပိူၼ်ႈၵေႃႈၸူမ်း ႁဵတ်းၼႆၼႆႉ ႁဵတ်းၸိူင်ႉၼႆ ဢွၼ်ၵၼ်ႁွင်ႉသႃႇထုၼႆၼႃႇ။ လူဝ်ႇပွင်ႇၸႂ်ၸိူင်ႉၼႆၼႆႉ။ ၵမ်ႈၽွင်ႈၼႆႉ ဢမ်ႇပွင်ႇၸႂ်ၼႆႉ တၢင်းၼႆႉ ၵူဝ်ပိူၼ်ႈမႃးထၢမ်ဢႃႈ မၼ်းပွင်ႇၸႂ် သႃႇထု သႃႇထု သူဝႃႈ မၼ်းပွင်ႇၸႂ်ၼႆႉ ႁူႉ မၼ်းၸွမ်းလၢတ်ႈၼႆႉ ပွင်ႇၸႂ်ၼႆႉ ယႃႇဝႆႉၼေႃႈ ဝႃႈၼႃႇ ပွင်ႇဢႃႈ သႃႇထုၼေႃႈ ပွင်ႇၼႃႇ ၸူမ်းၶႃႈယဝ်ႉ ႁူမ်ၸူမ်းၶႃႈယဝ်ႉၼႆဝႃႈ ၼေႃႈ ဝႃႈၸိူင်ႉၼၼ်ၼႃႇ။ ၵုသူဝ်ႇဢၼ်ႁဝ်းလႆႈႁဵတ်းလႆႈသၢင်ႈမိူဝ်ႈၼႆႉၼႃႇ ၼေႃႈ ႁဝ်းဝူၺ်ႇပၼ်ပိူၼ်ႈလႄႈ ၵုသူဝ်ႇတၢင်းလီ ႁႂ်ႈပဵၼ်ႇပဵင်းၵၼ်သေၵမ်း လူၺ်ႈတႃႉၼေႃႈ ၼႆၸွင်ႇဝႃႈ။ ၼၼ်ႉၼႃႇ ပိူၼ်ႈၵေႃႈသႃႇထုၼႆၸိူင်ႉၼႆ။ ပေႃးႁဝ်း ဢၼ်ႁဝ်းဝူၺ်ႇၵေႃႈ ပိူၼ်ႈႁဝ်းႁူမ်ၸူမ်းႁေသႃႇထု၊ ဢၼ်ပိူၼ်ႈဝူၺ်ႇၵေႃႈ ႁဝ်းၵေႃႈႁူမ်ၸူမ်းႁေသႃႇထု ႁဵတ်းၼႆၼႆႉၼႃႇ။ မၼ်းၶႂ်ႈဝႃႈၼၼ်ၼႆႉ တီႈပွင်ႇမၼ်းၼၼ်ႉၼႃႇ ၶဵင်ႇႁူမ်ၸူမ်းၵုသူဝ်ႇၵၼ်ၼၼ်ႉၼႃႇ ၸွင်ႇၸႂ်ႈ။ ႁူမ်ၸူမ်းၵုသူဝ်ႇၵၼ်ၼႆႉ တၢင်းၵူၼ်းႁဵတ်းမၼ်းၼႆႉ တၢင်းႁဝ်း ဢၼ်ႁဝ်းႁူမ်ၸူမ်းၼႆႉ လႆႈၶဵင်ႇပဵင်းၵၼ်ဝႃႈ ဢၼ်ၸွင်ႇဝႃႈ ႁဝ်းလႆႈၶဵင်ႇပဵင်းၵၼ်သေၵမ်း လူၺ်ႈတႃႉၼေႃႈ ၼႆၸွင်ႇဝႃႈ ဝႃႈၼၼ်ၼႃႇၼေႃႈ။ ပီႈၼွင်ႉဝေႇယႃႇဝိတ်ႉၸၶဝ် ၵျွင်းသုၶိတႃႇယုင်ႇ ႁဝ်းမႃးႁိုဝ် ႁဝ်းၵူၼ်းဝေႇယႃႇဝိတ်ႉၸ ႁဝ်းယၢပ်ႇဢိတ်းၼေႃႈ ႁဝ်းဢဝ်ၼမ်ဢိတ်းၵႂႃႇႁႂ်ႈ ၶဝ်ဝႃႈၼႃႇ ဝေႇယႃႇဝိတ်ႉၸ ႁဝ်းယၢပ်ႇဢိတ်း ႁဝ်းဢဝ်ၼမ်ဢိတ်းၵႂႃႇႁႂ်ႈ ၶဝ်ဝႃႈ ၼေႃႈ ၶႂ်ႈပၼ်ၼၼ်ႉ ၶႂ်ႈၸႂ်ၼေႃႈ။ ယွၼ်ႉၼၼ်လႄႈ ပေႃးဝႃႈ ၼၢင်းၼၼ်ႉလၢတ်ႈၼႄ ပေႃးၼႆဝႃႈ ၶုၼ်သိၵျႃးလႄႈ တင်းဢၵျူဝ်ႇယၢင်ႇၸိူဝ်းၼႆႉ ၸွင်ႇၽွမ်ႉၵၼ်ႁူမ်ၸူမ်း ၽွမ်ႉၵၼ်ႁူမ်ၸူမ်းၼႆၼေႃႈ။ သႃႇထု သႃႇထုၼႆၼႆႉ ႁူမ်ၸူမ်းၶႃႈယဝ်ႉ ႁူမ်ၸူမ်းၶႃႈယဝ်ႉၼႆ။ ၼၢင်းၶဝ်ၼႆႉ ၸွင်ႇၶႂ်ႈႁၢင်ႈလီၸိူင်ႉမၼ်းၼၢင်းၼႆႉ ၶႂ်ႈႁၢင်ႈလီဢိူဝ်ႈ၊ ၸွင်ႇသူၶႂ်ႈမၼ်းၼၢင်းၼႆႉ ၶႂ်ႈဢိူဝ်ႈၼႆ။ ပေႃးၶႂ်ႈ ပေႃးၼႆ ၽိူဝ်ႇႁဝ်းတေပျေႃႇပျေႃႇမူၼ်ႈမူၼ်ႈ ၼႂ်းသူၼ်ဢူးယဵၼ်ႇၼႆႉ ႁဝ်းတေဢမ်ႇလႆႈၵုသူဝ်ႇသင်ၼႆဝႃႈ။ ႁဝ်းၵႂႃႇတီႈၵွင်းမူးၸူႇလႃႇမုၼိ ၼေႃႈ၊ မီးဢမ်ႇၸႂ်ႈ မိူင်းတႃႇဝတိင်ႇသႃႇၼႆႉ ၸူႇလႃႇမုၼိၼေႃႈ၊ မီးယူႇၼႃႇ။ ၵႃႈတီႈတၢင်းၶဝ်ႈတွင်ႇၵျီးၵေႃႈ ၸူႇလႃႇမုၼိၼႆၵေႃႈၼႃႇ ၼေႃႈ။ ႁဝ်းၵႂႃႇတီႈၵွင်းမူးၸူႇလႃႇမုၼိ ႁဝ်းၵႂႃႇႁဵတ်းၵုသူဝ်ႇတၢင်းလီၼေႃႈၼႆ ပေႃးသူၶႂ်ႈၼႆ ၸွင်ႇသူတေၽွမ်ႉၼႆ ၽွမ်ႉဢိူဝ်ႈၼႆ ပျေႃႇၼႂ်းသူၼ်ဢူးယဵၼ်ႇၼၼ်ႉၵေႃႈမႃး ၶိုၼ်းဢွၵ်ႇၼႂ်းသူၼ်ဢူးယဵၼ်ႇၼႆႉ ပတ်ႉလူင်းၵႂႃႇၵႃႈတီႈ ၸူႇလႃႇမုၼိၼၼ်ႉၼႆႉ ဢွၼ်ၵၼ်ၵႂႃႇလူႇၵႂႃႇတၢၼ်း ဢွၼ်ၵၼ်ၵႂႃႇဝႆႈၽြႃးၼႆႉ ဢွၼ်ၵၼ်ၵႂႃႇႁဵတ်းၵမ်ႈၽွင်ႈ ႁဵတ်းဝေႇယႃႇဝုၸႃႇၵုသူဝ်ႇ ၵမ်ႈၽွင်ႈၵေႃႈ ၵႂႃႇပတ်ႉၵႂႃႇၽဵဝ်ႈ ၵမ်ႈၽွင်ႈၵေႃႈ ၵႂႃႇလၢႆႉၼမ်ႉၽြႃးပဵၼ်ၸဝ်ႈႁဵတ်းၼႆၼႃႇ ၵမ်ႈၽွင်ႈၵေႃႈ ၵႂႃႇလၢႆႉမွၵ်ႇၽြႃးပဵၼ်ၸဝ်ႈႁဵတ်းၼႆၼႃႇ။ ပေႃးၵႂႃႇၽြႃးၼႆ ၸွင်ႇလႆႈၵုသူဝ်ႇ လႆႈဢႃႈၼေႃႈ။ မိူၼ်ၸိူင်ႉၸဝ်ႈတႃႇၼႃႉႁဝ်းၶဝ် မိူဝ်ႈၼႆႉၼႃႇ လႆႈၵုသူဝ်ႇၼမ် ၸဝ်ႈဝေႇယႃႇဝုၸႃႇႁဝ်းၶဝ် 2 ဝၼ်းဢဝ်လႄႈ ၸႂ်ႈ မႃးမၢင်တႄႉမၢင်ဝႃႈၼေႃႈ လႆႈၼမ်ၼႃႇဝႃႈ ဢမ်ႇႁူႉဝႃႈႁင်းဝႃႈၼေႃႈ။ ပေႃးၼႆ ဢေႃႈ တၢႆလႄႈ မၢင်ၵီႈလႄႈ ဢမ်ႇလွတ်ႈလႆႈလူး ႁႃပႃးပႃး ၼေႃႈ။ ပေႃးၼႆ ပဵၼ်ၼၢင်းၽီ ပေႃးၼႆတႄႉၼေႃႈ မႃးပဵၼ်ၼၢင်းၵူၼ်းၵေႃႈ တိုၼ်းႁၢင်ႈလီယဝ်ႉဝႃႈ ၼႆႉ ႁဝ်းၶွင်ႁဝ်းမႃးႁဵတ်းဝႆႉၼႃႇ ၵုသူဝ်ႇမီးယဝ်ႉၼႃႇ ၼေႃႈ ႁဵတ်းၸိူင်ႉၼႆဢႃႈ ဢၼ်ၸွင်ႇဝႃႈ ၼေႃႈ ဢၼ်ပဵၼ်ၶုၼ်သိၵျႃးမၼ်းလၢတ်ႈလႄႈ တေႇၶၼ်ႇတေႇ ၼေႇပုတေႇ ၸႃႇပိ တမေႇ ၸိတ်ႉတေႇ တမံ ၽလံ ၸေႇတေႃးပၼီႇတိ ႁေႇတုႁိ တတ်ႉတႃႇ တိသၼ်ႇတိ တုၵတေႇ ၼႆဝႃႈ ၶုၼ်သိၵျႃးလၢတ်ႈဝႆႉၵႃႇထႃႇၼႃႇ။ ဢေႃႈ ၵူၼ်းႁဝ်းၼႆႉ ၼႆဝႃႈ ဢၼ်ႁဝ်းၵႂႃႇလူႇတီႈၽြႃးဢၼ်ဝႃႈၼႆႉ ၽြႃးဢၼ်သၢၵ်ႈတေႃႇထၢင်ႇသျႃး ၽြႃးပဵၼ်ၸဝ်ႈၼၼ်ႉၵေႃႈလီ မၼ်းၸဝ်ႈမီးၸဝ်ႈပဵၼ်ထၢတ်ႈတေႃႇမူၺ်ႇတေႃႇမၼ်းႁႃႉ ၼၼ်ႉၵေႃႈ ႁုၼ်ႇႁၢင်ႈတၢင်တူဝ်မၼ်းၸဝ်ႈဝႆႉႁႃႉၵေႃႈလီ ပေႃးႁဝ်းဝႆႉၸႂ်ၸေႇတၼႃႇမဵတ်ႉတႃႇ မိူၼ်ၸိူင်ႉၼင်ႇတူဝ်တႄႉမၼ်းၸဝ်ႈႁေ ၵႂႃႇလူႇၵႂႃႇတၢၼ်း ၵႂႃႇၶုပ်ႉၵႂႃႇဝႆႈ ၵႂႃႇႁဵတ်းၵုသူဝ်ႇ ပေႃးၼႆၸိုင် ဢၵျူဝ်းမၼ်းၼႆႉ မိူၼ်ၵၼ်ဝႃႈ တင်းတူဝ်တႄႉမၼ်းၼႆႉ တင်းႁုၼ်ႇႁၢင်ႈမၼ်းၼႆႉ မိူၼ်ၵၼ်ဝႃႈ ဢၵျူဝ်းမႃးပၼ် ယုမ်ႇယွမ်းဢႃႈၼႆႉ ၶုၼ်သိၵျႃးဝႃႈၼႃႇ။ ဢၼ်မႃးပၼ်ဢၵျူဝ်းၼႆႉ မၼ်းၸဝ်ႈဝႃႈ ၽြႃးတေမႃးပၼ်ႁဝ်း ၸေႇတၼႃႇႁဝ်းဢႃႈ ၶိုၼ်းပၼ်ဢၵျူဝ်းႁဝ်းဢႃႈ ၸွင်ႇၸႂ်ႈ။ ပေႃးႁဝ်းႁူမ်ၸူမ်းႁေ ၵႂႃႇလူႇၵႂႃႇတၢၼ်းၼႆၵေႃႈ ႁဝ်းႁူမ်ၸူမ်းၵႂႃႇၵေႃႈ ဢၵျူဝ်းမႃးၵၼ်ၼႃႇ ၼေႃႈ။ မိူၼ်ၸိူင်ႉၵူၼ်းဢဝ်မွၵ်ႇပေႃႇလုင်းၽၢတ်ႇဢဝ်ၽႃၼႆႉ ၸွင်ႇၸႂ်ႈ။ မွၵ်ႇပေႃႇလုင်းၼႆႉ ပေႃးႁဝ်းၽၢတ်ႇႁႅင်းႁႅင်း ဢဝ်ၸွင်ႇမႃးႁႅင်းႁႅင်း၊ ပေႃးႁဝ်းတူၺ်းၽၢတ်ႇဢဝ်လူၺ်ႈလူၺ်ႈၼႆႉ ဢဝ်တူၺ်းၵိင်ႇမႃးလူၺ်ႈလူၺ်ႈၼႆႉ ၸွင်ႇၸႂ်ႈ။ မိူၼ်ၼႆဢႃႈ ဢၵျူဝ်းဢၼ်တေပၼ်မႃးၼႆႉၵေႃႈ ပေႃးဝႃႈၸေႇတၼႃႇႁဝ်းႁႅင်းၼႆၵေႃႈ ဢၵျူဝ်းမႃးၸူးႁဝ်းႁႅင်းႁႅင်း။ ယႂ်ႇ ႁၢင်ႈလီႁႂ်ႈပိူၼ်ႈၼေႃႈ ၸႃႉႁႂ်ႈပိူၼ်ႈၼေႃႈ ၼေႃႈ။ ၵူၼ်း 10 ၵူၼ်း 20 ႁဝ်း ဢၼ်ၵွၼ်ႇၵႂႃႇႁဵတ်းႁဝ်းၼႆႉ လႆႈပႃးၸႂ်ပႃးၶေႃးႁႂ်ႈပိူၼ်ႈ၊ ၸေႇတၼႃႇႁဝ်းလီႁႂ်ႈပိူၼ်ႈ၊ ၸေႇတၼႃႇႁဝ်း သတ်ႉထႃႇႁဝ်းႁႅင်းႁႂ်ႈပိူၼ်ႈ ပေႃးၼႆ ဢၵျူဝ်းၵေႃႈ မႃးပၼ်ႁဝ်းႁႅင်းႁႂ်ႈပိူၼ်ႈၼၼ်ႉၼေႃႈ။ မိူၼ်ၵၼ်ၵူၺ်း ၵေႃႉၼႆႉၵေႃႈ မၼ်းမီးတီႈၸႂ်ၼၼ်ႉၼႃႇ ၼေႃႈ။ မၢင်ၵေႃႉၼႆႉတႄႉ ဢမ်ႇလိူဝ်ပိူၼ်ႈၼႆၵႂႃႇ ဢူဝ်း ၼေႃႈ ၵႂႃႇႁူၺ်ႈလူၵ်ႈဢႃးပေႉၼႆ ၵမ်ႈၽွင်ႈၼႆႉ ပႃးၸႂ်ပႃးၶေႃးၵႂႃႇႁဵတ်းတႄႉၼေႃႈ၊ ၵမ်ႈၽွင်ႈၼႆႉတႄႉ ၵႂႃႇၼင်ႈႁႂ်ႈတူၺ်းပိူၼ်ႈဝႆႉ ၼႆႉၼႃႇ ပိူၼ်ႈၵႂႃႇ ပိူၼ်ႈမႃး ၶိုၼ်းမႃးႁႂ်ႈ တေဢမ်ႇႁဵတ်းႁႂ်ႈပိူၼ်ႈၼႃႇ။ ပေႃးပဵၼ်ၸိူင်ႉၼႆ ဢၵျူဝ်းၵေႃႈ ၸင်ႇတေလႆႈမိူၼ်ပိူၼ်ႈ လႆႈၵူၺ်း မိူၼ်ၼႆဢႃႈၼႃႇ။ ၼႆႉ ၽႂ်ဢမ်ႇႁဵတ်းပၼ်ႁဝ်းလူး၊ ၸႂ်ႁဝ်းၶိုၼ်းပၼ်ဢၵျူဝ်းႁဝ်းၵူၺ်းၼႃႇ။ ပေႃးၸႂ်ႁဝ်းပႃးၸႂ်ပႃးၶေႃး ႁဵတ်းတႄႉတႄႉဝႃႈဝႃႈၼႆၵေႃႈ ဢၵျူဝ်းၵေႃႈ လႆႈတႄႉလႆႈဝႃႈဝႆႉ ၼေႃႈ။ တေလႆႈၵႂႃႇႁဵတ်းၸိူင်ႉပိူၼ်ႈၼႆ တေႃႇတေႃႇတၢၼ်ႇတၢၼ်ႇၼႆၵေႃႈ ဢၵျူဝ်းၵေႃႈ လႆႈတေႃႇတေႃႇတၢၼ်ႇတၢၼ်ႇၼႆ ဢမ်ႇမိူၼ်ၵၼ်။ ပီႈၼွင်ႉဢွၵ်ႇတွင်ႉလဵဝ်ၵၼ်ၵေႃႈ ဢမ်ႇမိူၼ်ၵၼ်ဝႆႉ။ ၸွင်ႇမိူၼ် မိူၼ်လႆႈၼႃႇ။ ဢၼ်ၼႆႉ ၽႂ်မႃးဝူၺ်ႇပၼ်ၼႃႇ ၽႂ်မႃးၸႅၵ်ႇပၼ်ၼႃႇ ဢူႈမႄႈႁဵတ်းပၼ်ၼႃႇ ဢမ်ႇၸႂ်ႈ။ ၸေႇတၼႃႇႁဝ်း ၶိုၼ်းပၼ်ဢၵျူဝ်းႁဝ်းၵူၺ်း ၼေႃႈ။ ႁဝ်းဝႆႉၸေႇတၼႃႇလီ ႁဵတ်းၵႃႈႁိုဝ်ၵေႃႈ ဢၵျူဝ်းလႆႈၵႃႈၼၼ်ႉ ၼေႃႈ။ ပေႃးၸေႇတၼႃႇႁဝ်းႁႅင်းမႃးၼႆၵေႃႈ ဢၵျူဝ်းႁႅင်း။ ပေႃးဢၵျူဝ်းမၼ်းႁႅင်းမႃးၼႆ တၢႆၸၢတ်ႈၼႆႉ တေၵႂႃႇပဵၼ်လုၵ်ႈပွႆးၸႃးၶဝ် လုၵ်ႈသထေးၶဝ် ၼေႃႈ။ ပေႃးမၼ်းႁႅင်းထႅင်ႈၼႆၼႆႉ ၵႂႃႇပဵၼ်လုၵ်ႈၸဝ်ႈလုၵ်ႈၸွမ် လုၵ်ႈၶုၼ်ႁေႃၶမ်းၶဝ် ၸိူဝ်းမိူင်းထႆးဢႃႈ။ ပေႃးမၼ်းႁႅင်းထႅင်ႈၼႆၼႆႉ ပေႃးၼႆ ထႅဝ်ၵႂႃႇမိူင်းၽီ ပိူၼ်ႈၸဵမ်ၼႃႇမိူဝ်ႈၵႆႈၼႃႇ ပူၼ်ႉၸီးၸိမ်ႇၵူၼ်းၵႂႃႇ ၼေႃႈ ၵႂႃႇထႅဝ်မိူင်းၽီ ႁဵတ်းၸိူင်ႉၼႆၼႆႉ ဢၼ်ၼႆႉ ၸေႇတၼႃႇၼႆႉ မၼ်းမိူၼ်ၼႆဢႃႈၼႃႇ။ မၼ်းၸင်ႇဝႃႈ ၼႂ်းလိၵ်ႈၼႂ်းလၢႆး မၼ်းတႅၵ်ႈမႃးမိူၼ်ႁိုဝ်ၼႆ မိူၼ်ၸိူင်ႉ